မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈၽွၼ်းလီၼမ်ႉ မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်။ ၽွၼ်းလီၼမ်ႉ ၵိၼ်ၼမ်ႉလႆႈၽွၼ်းလီ 30 ပၢႆမဵဝ်းၼႃႇ၊ မဵဝ်းပွင်း 30 ပၢႆ။ ပေႃးဝႃႈ ၵိၼ်ၼမ်ႉၼႆႉ လႆႈၽွၼ်းလီၸိူင်ႉႁိုဝ်ၼႆၼႃႇ ၶႃႈတေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၵမ်ႈၽွင်ႈ ၵိၼ်ၼမ်ႉၵႄႇ ၵမ်ႈၽွင်ႈ ၵိၼ်ၼမ်ႉၼမ် မၼ်းမိူၼ်ၵၼ်။ ဢၼ်ၼႆႉ လူဝ်ႇလႆႈၵိၼ် 1 ဝၼ်းၼႆႉ လူဝ်ႇလႆႈၵိၼ် ပႅတ်ႇၵွၵ်းၶႃႈၼေႃႈ၊ ပႅတ်ႇၵွၵ်း။ မၢင်ၵေႃႉၵေႃႈ ၵိၼ်ႁူၵ်းၵွၵ်းၼႃႇ၊ ႁူၵ်းၵွၵ်း တေႃႇထိုင် ပႅတ်ႇၵွၵ်းၶႃႈၼႃႇ။ ၵိၼ်တီႈလႂ်၊ ၵိၼ်ၵမ်းဢိတ်း ၵမ်းဢိတ်း၊ 1 ဝၼ်းၼႆႉ ၵိၼ်ႁူၵ်းၵွၵ်း ထိုင်ပႅတ်ႇၵွၵ်းၶႃႈၼႃႇ။ ပေႃးဝႃႈ ပေႃးဢမ်ႇၵိၼ်ၼမ်ႉၼႆ ပဵၼ်လူင်လူင်လိုမ်းလိုမ်းၶႃႈ။ မီးၵူၼ်းတႆးႁဝ်း ၼမ်ၼႃႇ ၵႆႉလၢတ်ႈလုင်းသြႃႇဝႃႈ ၶႃႈႁဝ်းပဵၼ်ၵူၼ်းၶီႈလူင်ၶီႈလိုမ်းၶႃႈဢေႃႈ၊ လိုမ်းငၢႆႈၼႃႇ လိုမ်းငၢႆႈၼႃႇ လိုမ်းႁၢႆႉၼႃႇ၊ ၶႃႈၼႆႉၶီႈလိုမ်းၼႃႇ ၼႆဝႃႈ။ ယေႃးၵႃႇ ဢၼ်ဝႃႈၶီႈလူင်ၶီႈလိုမ်း လိုမ်းႁၢႆႉ လိုမ်းငၢႆႈၼၼ်ႉ မၼ်းပဵၼ်ယွၼ်ႉၵိၼ်ၼမ်ႉဢမ်ႇပဵင်းပေႃးၶႃႈဢေႃႈ။ ယွၼ်ႉဝႃႈၵိၼ်ၼမ်ႉဢမ်ႇပဵင်းပေႃးၼႃႇ၊ လူဝ်ႇလႆႈၵိၼ်ႁႂ်ႈပဵင်းပေႃးၶႃႈ ၼမ်ႉၼႆႉ။ ၼႂ်းတူဝ်ၶိင်းၵူၼ်းႁဝ်းၼႆႉ မီးၼမ်ႉ 60 ထိုင် 70% ၶႃႈ။ ၼႂ်းတူဝ်ၶိင်းႁဝ်းၼႆႉ မီးၼမ်ႉ 60 ထိုင် 70%။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၵိၼ်ၼမ်ႉ ႁႂ်ႈမၼ်းထုၵ်ႇမႅၼ်ႈၸွမ်းလၢႆးမၼ်းသေ ယဝ်ႉၵေႃႈ ၵိၼ်ၼမ်ႉၼမ်ပေႃးၼႆ ယေႃးၵႃႇလူင်လူင်လိုမ်းလိုမ်းၼၼ်ႉ မၼ်းပဵၼ်ၶႃႈၼႃႇ။ ယေႃးၵႃႇၶီႈလူင်ၶီႈလိုမ်း လိုမ်းႁၢႆႉၼႃႇ၊ ယေႃးၵႃႇလိုမ်းႁၢႆႉ လိုမ်းငၢႆႈၼႃႇ လိုမ်းႁၢႆႉၼႃႇ ၸိူဝ်းၼၼ်ႉ မၼ်းပဵၼ်။ ႁဵတ်းသင်လႄႈပဵၼ်ယေႃးၵႃႇၸိူင်ႉၼၼ်ၼႆ ၵွပ်ႈပိူဝ်ႈၵိၼ်ၼမ်ႉဢမ်ႇပဵင်းပေႃးၼႆၶႃႈဝႃႈ။ ယွၼ်ႉဝႃႈၵိၼ်ၼမ်ႉဢမ်ႇပဵင်းပေႃး။ ၼမ်ႉၼႆႉလူဝ်ႇလႆႈ တွင်ႉမႆႈၵေႃႈယဝ်ႉ ဢမ်ႇတွင်ႉမႆႈၵေႃႈယဝ်ႉ လူဝ်ႇလႆႈၵိၼ်ပၼ် ၵိၼ်ပၼ်ၵမ်းဢိတ်း ၵမ်းဢိတ်းၼႆႉ ၵိၼ်တႃႇသေႇ။ ၵႂႃႇတီႈပၢင်ၵုမ်ၵေႃႈ ပႃးၼမ်ႉတဝ်ႈၵႂႃႇ၊ ၵႂႃႇႁဵတ်းၵၢၼ်ၵေႃႈ ပႃးၼမ်ႉတဝ်ႈၵႂႃႇ၊ ၵႂႃႇတၢင်းလႂ်ၵေႃႈ ပႃးၼမ်ႉတဝ်ႈၸပ်းတူဝ်၊ ဢမ်ႇလူဝ်ႇၵိၼ်ၼမ်ၶႃႈ။ ၵိၼ်ၵမ်းဢိတ်း ၶျႃႉဝႆႉ ထႅင်ႈဢိတ်းၼိုင်ႈ ၵိၼ်ၵမ်းဢိတ်း ၶျႃႉဝႆႉ ႁဵတ်းၼႆ။ ၵူၼ်းဢၼ်ၵိၼ်ၼမ်ႉမႅၼ်ႈမဵဝ်းမၼ်းၼၼ်ႉ မီးၽွၼ်းလီ၊ ယဝ်ႉၵေႃႈ ယေႃးၵႃႇလူင်လူင်လိုမ်းလိုမ်းၼၼ်ႉ မၼ်းပဵၼ်ၶႃႈ။ ၽွၼ်းလီၵိၼ်ၼမ်ႉၼႆႉ မီး 30 ပၢႆၶႃႈ မဵဝ်းပွင်းၶႃႈၼေႃႈ။ ၶႃႈပိၼ်ႇဢွၵ်ႇမႃး တီႈပဵၼ်ႁႂ်ႈပွင်ႇၸႂ်ငၢႆႈၼႆႉ မီးယူႇ 7 8 9 10 11 12 13 14 ၶႃႈမႃးဢဝ်ၶိုင်ႈၵၼ်ၼႆႉ 14 ၶေႃႈ 15 ၶေႃႈၼႆႉ ၶႃႈဢဝ်မႃးတၢင်ႇလၢတ်ႈမိူဝ်ႈၼႆႉ ၵိုတ်းထႅင်ႈဢဝ် 15 ၶေႃႈ ၽွၼ်းလီမၼ်း။ ပေႃးဝႃႈၵိၼ်ၼမ်ႉမႅၼ်ႈမဵဝ်းမၼ်းၼႃႇ ပေႃးၼႆၸိုင် လႆႈၽွၼ်းလီ။ ၶေႃႈထီႉၼိုင်ႈ ၼိူဝ်ႉလိူတ်ႈႁၢင်ႈလီ။ ၶေႃႈထီႉသွင် ၸွႆႈႁႂ်ႈတူဝ်ၶိင်းၵႅၼ်ႇၶႅင် မီးဢဵၼ်မီးႁႅင်း။ ၶေႃႈထီႉသၢမ် ၸွႆႈႁႂ်ႈတႃဢမ်ႇမူဝ်းဢမ်ႇႁႅင်ႈ။ ၶေႃႈထီႉသီႇ ထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ၼႂ်းတူဝ်ၽဵင်ႇပဵင်းလီ။ ၶေႃႈထီႉႁႃႈ သဵၼ်ႈလိူတ်ႈ ဢၼ်ယူႇၼႂ်းႁူဝ်ၸႂ် ၼႂ်းဢွၵ်းဢေႃ ႁဵတ်းၵၢၼ်လႆႈလီ။ သဵၼ်ႈလိူတ်ႈဢၼ်ယူႇၼႂ်းမၢၵ်ႇႁူဝ်ၸႂ် လႄႈ သဵၼ်ႈလိူတ်ႈဢၼ်ယူႇၼႂ်းဢွၵ်းဢေႃၼႆႉ လဵၵ်ႉလိူဝ်သဵၼ်ႈၶူၼ်ႁူဝ်ႁဝ်းၵွၼ်ႇၼႆဝႃႈ။ သဵၼ်ႈမၼ်းလဵၵ်ႉလိူဝ်သဵၼ်ႈၶူၼ်ႁူဝ်ႁဝ်းၵွၼ်ႇ။ ၵူၺ်းၵႃႈ ၼႂ်းဝႃႈလဵၵ်ႉတၢၼ်ႇၼၼ်ႉၵေႃႈ မၼ်းမီးၵူင်ၶႃႈ၊ မၼ်းမီးၵူင် မီးလိူတ်ႈၵႂႃႇၼႂ်းၵူင်မၼ်းလႆႈ။ ၵွပ်ႈပိူဝ်ႈ ပေႃးႁဝ်းၵိၼ်ပၼ်ၼမ်ႉဢမ်ႇပဵင်းပေႃးၼႆ လိူတ်ႈႁဝ်းတေၼဵဝ်။ ပေႃးလိူတ်ႈၼဵဝ်ပေႃးၼႆၸိုင် လိူတ်ႈတႃႇတေၵႂႃႇလဵင်ႉဢွၵ်းဢေႃ ဢမ်ႇၵႂႃႇလႆႈ။ ၵွပ်ႈပိူဝ်ႈၼၼ်လႄႈ ပဵၼ်ၶီႈလူင်ၶီႈလိုမ်းၶႃႈ။ လိူတ်ႈဢၼ်တေၵႂႃႇၼႂ်းမၢၵ်ႇႁူဝ်ၸႂ်ၵေႃႈ ဢမ်ႇၵႂႃႇလႆႈၼႃႇ။ ၵွပ်ႈပိူဝ်ႈဝႃႈ ၼမ်ႉၵေႇ၊ ပေႃးၼမ်ႉၵေႇၵေႃႈ လိူတ်ႈၼႆႉတေတုင် လိူတ်ႈၼႆႉတေၼဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈၵိၼ်ပၼ်ၼမ်ႉ ၵမ်းၵမ်းၵိၼ် ၵမ်းၵမ်းၵိၼ်။ ၼမ်ႉၼႆႉ 1 ဝၼ်း ႁႂ်ႈၵိၼ် ႁူၵ်းၵႅဝ်ႈ ထိုင်ပႅတ်ႇၵႅဝ်ႈၼႃႇ။ ၵွပ်ႈဝႃႈ တူဝ်ၽႂ်တူဝ်မၼ်း ဢမ်ႇပဵင်းၵၼ်၊ ၵမ်ႈၽွင်ႈတူဝ်လဵၵ်ႉ ၵမ်ႈၽွင်ႈတူဝ်ယႂ်ႇ။ ပေႃးတူဝ်ယႂ်ႇၵေႃႈ ၵိၼ်ၵႅဝ်ႈယႂ်ႇ၊ ပေႃးတူဝ်လဵၵ်ႉၵေႃႈ ၵိၼ်ၵႅဝ်ႈလဵၵ်ႉ။ ၵမ်းၼႆႉ ၵူၼ်းႁဵတ်းၵၢၼ် ၵမ်ႈၽွင်ႈႁဵတ်းၵၢၼ်ၼၵ်း ၵမ်ႈၽွင်ႈႁဵတ်းၵၢၼ်ဝဝ်၊ ၵမ်ႈၽွင်ႈ တူင်ႉၼိုင်ၼမ် ၵမ်ႈၽွင်ႈတူင်ႉၼိုင်ၵေႇ၊ လွင်ႈတူင်ႉၼိုင်ၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇတေၵိၼ် တၢင်းၵိၼ်ၼမ်ႉ ႁႂ်ႈၵႂႃႇလဵင်ႉၼႂ်းလိူတ်ႈလႆႈ မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ တူၺ်းတူဝ်ၵဝ်ႇသေလႄႈ ၵိၼ်ႁင်းၽႂ်ႁင်းမၼ်း။ တူၺ်းၶိုၼ်းတူဝ်ၵဝ်ႇ လုမ်းလႃးၶိုၼ်းတူဝ်ၵဝ်ႇ၊ တူၺ်းၶိုၼ်းတူဝ်ၵဝ်ႇဝႃႈ ၵိုင်ႇလီၵိၼ်ၵႃႈႁိုဝ် ဢၼ်ဝႃႈၼၼ်ႉ တူၺ်းတူဝ်ၵဝ်ႇသေၵိၼ်။ ပေႃးတူဝ်ၵဝ်ႇ ဢွၵ်ႇႁႅင်းၼမ် ႁဵတ်းၵၢၼ်ၼၵ်းၵေႃႈ ၵိၼ်ၼမ်၊ ပေႃးတူဝ်ၵဝ်ႇႁဵတ်းၵၢၼ်ဝဝ် ဢမ်ႇႁဵတ်းၵၢၼ်ၼၵ်းၼႆၵေႃႈ ၵိၼ်ပေႃးလီပေႃးလီ။ ၵူၼ်းဢၼ်မေႃတူၺ်းတူဝ်ၵဝ်ႇၶိုၼ်း၊ ၵူၼ်းဢၼ်ႁူႉၸၵ်းတူဝ်ၵဝ်ႇၶိုၼ်း၊ ၵူၼ်းဢၼ်မေႃလုမ်းလႃးတူဝ်ၵဝ်ႇၶိုၼ်းၼႆႉ ပဵၼ်မေႃယႃဢၼ်လီလိူဝ်ပိူၼ်ႈၶႃႈ။ မေႃယႃဢၼ်လီလိူဝ်ပိူၼ်ႈ ၶိုဝ်းတူဝ်ၸဝ်ႈၵဝ်ႇ ၶိုၼ်းလုမ်းလႃးတူဝ်ၸဝ်ႈၵဝ်ႇၼႆႉၶႃႈ။ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇ ႁူႉလီလိူဝ်ပိူၼ်ႈဝႃႈ ၵိၼ်ၸိူင်ႉႁိုဝ် ယူႇၸိူင်ႉႁိုဝ် လႄႈ ၵိၼ်ၸိူင်ႉႁိုဝ် ၼွၼ်းၸိူင်ႉႁိုဝ် ၵိၼ်ၸိူင်ႉႁိုဝ် ယဝ်ႉၵေႃႈ ႁဵတ်းၵၢၼ်ၸိူင်ႉႁိုဝ် တူဝ်ၸဝ်ႈၵဝ်ႇ ႁူႉလီလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် တႃႇလုမ်းလႃးတူဝ်ၸဝ်ႈၵဝ်ႇၼႆႉ ၸဝ်ႈၵဝ်ႇလူဝ်ႇပဵၼ်ၵူၼ်းလုမ်းလႃးတူဝ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈၶႃႈ။ သြႃႇဝုၼ်ႇဢၼ်လီလိူဝ်ပိူၼ်ႈၵေႃႈ ပဵၼ်တူဝ်ၸဝ်ႈၵဝ်ႇၶႃႈ။ မေႃယႃဢၼ်လီလိူဝ်ပိူၼ်ႈၵေႃႈ ပဵၼ်တူဝ်ၸဝ်ႈၵဝ်ႇၶိုၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇတူဝ်ၸဝ်ႈၵဝ်ႇ တေယူႇလီၵိၼ်ဝၢၼ် လႄႈ မီးတူဝ်ၶိင်းၵႅၼ်ႇၶႅင် မီးႁႅင်းၼၼ်ႉ တူဝ်ၸဝ်ႈၵဝ်ႇ ႁႂ်ႈမေႃၶိုၼ်းတူၺ်းၶိုၼ်းတူဝ်ၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇ ႁႂ်ႈမေႃၶိုၼ်းၵိၼ် လႄႈ မေႃလုမ်းလႃးၶိုၼ်းတူဝ်ၸဝ်ႈၵဝ်ႇသေၵမ်းၶႃႈ။ ၼႆႉတႄႉ လမ်ႇလွင်ႈလိူဝ်ပိူၼ်ႈၶႃႈ။ ၶေႃႈထီႉႁူၵ်း သဵၼ်ႈလိူတ်ႈဢၼ်သဵဝ်းလဵၵ်ႉလဵၵ်ႉ လဵၵ်ႉလိူဝ်သဵၼ်ႈၶူၼ်ႁူဝ်ႁဝ်းၵွၼ်ႇ ယူႇၼႂ်းဢွၵ်းဢေႃ ယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ မၼ်းသဵၼ်ႈလဵၵ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈၵိၼ်ပၼ်ၼမ်ႉၼမ်ၼမ်။ ၵိၼ်ၼမ်ႉၼႆႉ ၵိၼ်ၵမ်းဢိတ်း ၵမ်းဢိတ်းၵူၺ်း ယႃႇပေၵိၼ်ၵမ်းယႂ်ႇ။ ၵိၼ်ႁႂ်ႈၶေႃးယမ်းလူင်းၵႂႃႇ ဢွၵ်းလဵဝ် ဢွၵ်းလဵၵ်ႉလဵၵ်ႉၼႃႇ ယႃႇပေဢွၵ်းၼမ်ၼႃႇ။ ပေႃးဢွၵ်းၵမ်းဢိတ်း ၵမ်းဢိတ်းၼၼ်ႉၼႃႇ ပဵၼ်ယႃၼႃႇ။ ၵွပ်ႈပိူဝ်ႈဝႃႈ တေလႆႈလုတ်ႇၸိုမ်းၶဝ်ႈၵႂႃႇၼႂ်းတပ် ၼႂ်းပွတ်ႇ ၼႂ်းသႆႈ ၼႂ်းမၢၵ်ႇႁူဝ်ၸႂ် ၶိုၼ်ႈမိူဝ်းလဵင်ႉဢွၵ်းဢေႃႁဝ်းၼႃႇ။ ႁႂ်ႈလိူတ်ႈဢၼ်ယူႇၼႂ်းတူဝ်ႁဝ်းၼႆႉ 60 တေႃႇထိုင် 70% ၼႆႉ ပဵၼ်ၼမ်ႉလၢႆလၢႆ ၼႂ်းတူဝ်ႁဝ်းၼႆႉ ပဵၼ်ၼမ်ႉလၢႆလၢႆ။ တူဝ်ၶိင်းႁဝ်းၼႆႉ မီးၵႂၢမ်းပိူၼ်ႈလၢတ်ႈဝႃႈ ပေႃးၶၢတ်ႇဢႃႁၢၼ်ၼႆႉၼႃႇ ပေႃးဢမ်ႇလႆႈၵိၼ်ဢႃႁၢၼ်ၼႆႉ 3 ဝၼ်းၵေႃႈဢမ်ႇတၢႆဝႃႈ။ ၵူၺ်းၵႃႈ ပေႃးၶၢတ်ႇၼမ်ႉတႄႉဢမ်ႇလႆႈ၊ ပေႃးၶၢတ်ႇၼမ်ႉၼႆႉမေႃတၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႉၼႆႉလမ်ႇလွင်ႈလိူဝ်ဢႃႁၢၼ်ၼႃႇ၊ ၼမ်ႉၼႆႉလမ်ႇလွင်ႈလိူဝ်ဢႃႇႁႃႇရၼႃႇ။ ဢႃႇႁႃႇရ တၢင်းၵိၼ်တၢင်းယမ်ႉၼႆႉ 3 ဝၼ်းဢမ်ႇလႆႈၵိၼ် ဢမ်ႇပဵၼ်သင်။ ၵူၺ်းၵႃႈ ၼမ်ႉၼႆႉ ပေႃးဢမ်ႇလႆႈၵိၼ်ၼႆႉ ဢမ်ႇလႆႈၼႃႇၶႃႈ။ ၶေႃႈထီႉၸဵတ်း ၵူၼ်းဢၼ်ၵိၼ်ၼမ်ႉၼမ်ၼႆႉ ဢမ်ႇပဵၼ်လိၶႃႈ။ ၵူၼ်းၵိၼ်ၼမ်ႉၼမ်ၼႆႉ ဢမ်ႇပဵၼ်လိ။ ယေႃးၵႃႇလိဢမ်ႇပဵၼ်။ ၶေႃႈထီႉပႅတ်ႇ ၵူၼ်းၵိၼ်ၼမ်ႉၼမ်ၼႆႉ ဢၢႆတူဝ်ဢမ်ႇမဵၼ်ၼႃႇၶႃႈ၊ ဢၢႆတူဝ်ဢၢႆသူပ်းဢမ်ႇမဵၼ်ၶႃႈၼႃႇ။ ၵူၼ်းၵိၼ်ၼမ်ႉၼမ်ၼႆႉ ဢၢႆတူဝ်ဢၢႆသူပ်းဢမ်ႇမဵၼ်။ ၶေႃႈထီႉၵဝ်ႈ ဢၸႃႇၵေႇလီ ဢႃႇႁႃႇရတၢင်းၵိၼ် လႅဝ်လီ တၢင်းၵိၼ်တၢင်းယမ်ႉ ဢၼ်ႁဝ်းၵိၼ်လူင်းၵႂႃႇၼႆႉ လႅဝ်လီ လႅဝ်ငၢႆႈ ယူႇလူမ် ယူႇၵျေႃႇ ယူႇသိူဝ်း ၼင်ႈၵေႃႈငၢႆႈ လုၵ်ႉၵေႃႈငၢႆႈ ႁဵတ်းၵၢၼ်ၵေႃႈငၢႆႈ ၵႂႃႇၵေႃႈငၢႆႈ ပႆၵေႃႈငၢႆႈ ၵႂႃႇၽၢႆႉလူင်ၵေႃႈငၢႆႈၼႃႇၶႃႈ။ ၶမ်ႈ ၶေႃႈထီႉ 10 ပေႃးဝႃႈ ၵိၼ်ၼမ်ႉပၼ်တႃႇသေႇၼႆႉ ၸွမ်းပဵၼ်တွင်ႉၸဵပ်း တွင်ႉၸဵပ်း သႆႈၸဵပ်း ၸိူဝ်းၼႆႉ မၼ်းပဵၼ်ၼႃႇၶႃႈဝႃႈ၊ တွင်ႉၸဵပ်း သႆႈၸဵပ်း ၸိူဝ်းၼႆႉ မၼ်းပဵၼ်ၶႃႈ။ ၶေႃႈထီႉ 11 ယေႃးၵႃႇဢၼ်ပဵၼ်ၸွမ်းလမ်းသႆႈယႂ်ႇ လမ်းသႆႈယႂ်ႇ ပဵၼ်ယေႃးၵႃႇမဵဝ်းမဵဝ်းၼႆႉ မၼ်းပဵၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵိၼ်ၼမ်ႉၼမ်၊ ပေႃးၵိၼ်ၼမ်ႉၼမ်ၼႆ ယေႃးၵႃႇဢၼ်တႃႇတေပဵၼ်ၸဵပ်းပဵၼ်ယဵၼ်းၼႂ်းသႆႈ ၸွမ်းတွင်ႉၸွမ်းသႆႈၼႆႉ မၼ်းပဵၼ်ၼႃႇၶႃႈ ၼႂ်းလမ်းသႆႈႁဝ်းၼႆႉ။ ၶေႃႈထီႉ 11 ယေႃးၵႃႇသလိူၵ်ႈၼႃႇ၊ ယေႃးၵႃႇသလိူၵ်ႈတႄႉၵေႃႈ မၼ်းပဵၼ်ယွၼ်ႉၵူၼ်းႁဝ်း ဢမ်ႇၵိၼ်ၼမ်ႉ လႄႈပဵၼ်မႃး။ ပေႃးၵိၼ်ၼမ်ႉၼႆ မၼ်းပဵၼ်သလိူၵ်ႈၶႃႈ။ ၵူၼ်းၵိၼ်ၼမ်ႉၼမ်ၼႆ ဢမ်ႇပဵၼ်သလိူၵ်ႈၶႃႈ။ သလိူၵ်ႈလိူတ်ႈ သလိူၵ်ႈမႅၼ်း သလိူၵ်ႈၶူမ်း သလိူၵ်ႈမႅင်း မၼ်းပဵၼ်ႁဵတ်းမဵဝ်းၶႃႈဝႃႈ သလိူၵ်ႈၼႆႉၼႃႇ။ ပေႃးဝႃႈႁဝ်းၵိၼ်ၼမ်ႉၼမ် ၵွပ်ႈပိူဝ်ႈဝႃႈ သလိူၵ်ႈၼႆႉ မၼ်းပဵၼ်ယွၼ်ႉဝႃႈ ၵူၼ်းႁဝ်းၶႃႈၵိၼ်ၼမ်ႉဢမ်ႇပဵင်းပေႃး။ ပေႃးႁဝ်းၵိၼ်တၢင်းၵိၼ်လူင်းၵႂႃႇၼႂ်းသႆႈႁဝ်းၼႆႉ ၼႂ်းသႆႈၼႆႉ ၶဝ်တေလုတ်ႇ လုတ်ႇ လုတ်ႇ ႁႅဝ်ဢဝ်ၵႂႃႇထၢႆႇပႅတ်ႈ မၼ်းထၢႆႇဢမ်ႇလႆႈ။ ပေႃးထၢႆႇဢမ်ႇလႆႈၼႆၵေႃႈ ဢွၵ်ႇၵႂႃႇႁွတ်ႈ တီႈထၢႆႇဢႃႉ မၼ်းဢမ်ႇဢွၵ်ႇ ၵေႃႈလုတ်ႇၶဝ်ႈမႃးၶိုၼ်းၼႂ်းႁူင်းၶဝ်ႈ။ ပေႃးလုတ်ႇၶဝ်ႈမႃးၶိုၼ်းၼႂ်းထူင်ၶဝ်ႈယႂ်ႇ သမ်ႉၶိုၼ်းသူင်ႇဢွၵ်ႇၵႂႃႇၶိုၼ်းၼႆၵေႃႈ ပဵၼ်သႆႈၸဵပ်းၼႆၶႃႈ။ ပေႃးပဵၼ်သႆႈၸဵပ်း ၸင်ႇၵွႆႈပဵၼ်မႃး သလိူၵ်ႈ ၵူႈမဵဝ်းမဵဝ်းၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ယွၼ်ႉၼမ်ႉဢမ်ႇပဵင်းပေႃးၼႃႇ မိူဝ်ႈတႄႇၼႃႇ။ ၵွပ်ႈပိူဝ်ႈဝႃႈ ဢမ်ႇၵိၼ်ၼမ်ႉၼမ်ၼႃႇ။ ၵူၼ်းႁဝ်းၶႃႈ လူဝ်ႇၵိၼ်ၼမ်ႉတႃႇသေႇ ၵမ်းၵမ်းၵိၼ် ၵမ်းၵမ်းၵိၼ် ၵမ်းၵမ်းၵိၼ်၊ ၵႂႃႇႁဵတ်းၵၢၼ်ၵေႃႈၵိၼ် ၵႂႃႇပၢင်ၵုမ်ၵေႃႈၵိၼ် ၵႂႃႇၼင်ႈၵေႃႈၵိၼ် ၵႂႃႇလႄႇၵေႃႈၵိၼ် ၵိၼ်ၼမ်ႉၼႆႉ ၼမ်ႉၼႆႉ ႁႂ်ႈပႃးတဝ်ႈၸပ်းတူဝ်တႃႇသေႇၼႃႇ။ ပေႃးသူၸဝ်ႈၵိၼ်ပၼ်ၼမ်ႉၼမ်ပဵင်းပေႃးၼႆ ယေႃးၵႃႇၼၼ်ႉ မၼ်းပဵၼ်ၼႃႇၶႃႈ။ 8 9 10 11 12 13 ၼႃႇ 13 ၼႃႇ ယေႃးၵႃႇလူင်လူင်လိုမ်းလိုမ်းၼႃႇ ယေႃးၵႃႇၶီႈလူင်ၶီႈလိုမ်းၼႃႇ မၼ်းပဵၼ်ၶႃႈၼႃႇ။ ယေႃးၵႃႇဢၼ်ဝႃႈ လိုမ်းႁၢႆႉၼႃႇ လူင်လူင်လိုမ်းလိုမ်းၼႃႇ ဝႃႈၼႆ မၼ်းပဵၼ်။ ပေႃးၵိၼ်ၼမ်ႉၼႆ မၼ်းပဵၼ်ၶႃႈ။ လူဝ်ႇလႆႈၵိၼ်ပၼ်ၼမ်ႉႁႂ်ႈပဵင်းပေႃးၶႃႈ။ ၵိၼ်ၼမ်ႉၼမ် ၵိၼ်ၼမ်ႉၵမ်းၵမ်းၵိၼ် ၵမ်းၵမ်းၵိၼ်ၶႃႈၼႃႇ။ ၵိၼ်ၼိုင်ႈဢိတ်း ၼိုင်ႈဢိတ်း ႁႂ်ႈၼႆ။ ၶေႃႈထီႉ 14 ပေႃးၵိၼ်ၼမ်ႉၼမ်ၼႆ မၼ်းပီးၶႃႈ။ ဢၼ်ပိူၼ်ႈပီးပုမ်ပေႃးထူဝ်ႈ ပုမ်ပေႃးယွၼ်ႇ ၸိူဝ်းၼႆႉ ယွၼ်ႉဝႃႈ ၶဝ်ဢမ်ႇၵိၼ်ၼမ်ႉၼမ်ၶႃႈ။ ၵူၼ်းတီႈဢမ်ႇၵိၼ်ၼမ်ႉၼမ်ၼႆႉ ပေႃးၵိၼ်တၢင်းၵိၼ်ယဝ်ႉၼႆ ၵႂႃႇပဵၼ်ၶႆမၼ်းၶႃႈ ပဵၼ်ၶႆမၼ်း။ ပေႃးဝႃႈ ၵူၼ်းဢၼ်ၵိၼ်ၼမ်ႉပၼ်ၼမ်ၼမ်ၼႆႉ မၼ်းမီးၶႆမၼ်းၶႃႈ။ ၶႆမၼ်းၼႆႉ မၼ်းမီး။ ၶေႃႈထီႉ 15 ပီႈၼွင်ႉတႆး ၵႆႉပဵၼ်ၽေႃးၼႃႇဝႃႈ။ ႁႃး ပီႈၼွင်ႉမိူင်းပိူၼ်ႈၼႆႉ ပဵၼ်ၵႃႈ တႄႇၵမ်းပိူၼ်ႈဝႃႈ ႁိုဝ် ဢမ်ႇႁူႉ။ ပီႈၼွင်ႉတႆးၼႆႉ ပေႃးပဵၼ်ၽေႃး ဢမ်ႇၸႂ်ႈ ပေႃးဢဝ်မိုဝ်းၵႂႃႇတဵၵ်းလင်တိၼ်ၼႆႉ ပဵၼ်လုၵ်ႉလူင်းၵႂႃႇ။ ပေႃးဢဝ်မိုဝ်းၵႂႃႇတဵၵ်းမၢၵ်ႇၵၢဝ်ႈၼႆႉ ပဵၼ်လုၵ်ႉလူင်းၵႂႃႇ။ ပေႃးဢဝ်မိုဝ်းၵႂႃႇတဵၵ်းၼႃႈၶႅင်ႈၼႆႉ ပဵၼ်လုၵ်ႉၵႂႃႇ။ ၶဝ်ႁွင်ႉဝႃႈၽေႃးၼႃႇ။ ဢၼ်ၼႆႉၵေႃႈ ပေႃးၵိၼ်ၼမ်ႉၼမ်ၼႆႉ ဢမ်ႇပဵၼ်ၶႃႈ။ ၶေႃႈထီႉ 15 ၶေႃႈထီႉ 15 ၼႆႉဝႃႈ ၽေႃးၵေႃႈဢမ်ႇပဵၼ်။ ယေႃးၵႃႇၽေႃးၼႆႉ ယွၼ်ႉဝႃႈ ၵိၼ်ၼမ်ႉဢမ်ႇပဵင်းပေႃးလႄႈ ပဵၼ်မႃး။ ဢၼ်ပဵၼ်ႁူင်းလီ ၼမ်ႉလီ ဢၼ်ယူႇၼႂ်းတပ်းႁဝ်းၶႃႈ ၼႂ်းတပ်း ၼႂ်းတႂ် ၼႂ်းတပ်း ၼႂ်းပွတ်ႇၼႃႇ မၼ်းမီးႁူင်းလီဝႃႈ။ ႁူင်းလီၼႆႉ ၼမ်ႉလီၼၼ်ႉၼႃႇ မၼ်းၸၢင်ႈႁဵတ်းၵၢၼ်ၸွႆႈသူင်ႇ ဢၼ်ၼမ်ႉလီ ၼမ်ႉလိူင်ၼႆႉ ၼမ်ႉမိုၼ်းမိုၼ်းၼႆႉ မၼ်းၸၢင်ႈသူင်ႇ မၼ်းသူင်ႇလႆႈ လႄႈၵေႃႈ ၵူၼ်းႁဝ်းပဵၼ်မႃး ပဵၼ်ၽေႃးၼႃႇ ပဵၼ်ယေႃးၵႃႇၽေႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်လႆႈၵိၼ်ၼမ်ႉ မႅၼ်ႈမဵဝ်းမၼ်းလႄႈ ၵိၼ်ၼမ်ႉၼမ်ပၼ်ၼႆၼႆႉ မၼ်းပဵၼ်ၼႆၶႃႈဝႃႈ ၽေႃးၼႆႉၼႃႇ။ ၵူၼ်းတီႈမိူင်းၼႆႉၼႆႉ ပိူၼ်ႈႁၼ်ၽႂ်ပဵၼ်ၼႃႇ ၽေႃးၼႆႉၼႃႇ။ ၵေႃႈတီႈမိူင်းတႆးၼႆႉ ၵူၼ်းပဵၼ်ၽေႃးၼႆႉ ၵႂႃႇဝၢၼ်ႈလႂ်ၵေႃႈႁၼ်ၼႃႇ။ ပေႃးဝႃႈမိူဝ်ႈႁဝ်းၶႃႈပဵၼ်ၵူၼ်းၼုမ်ႇၼႆႉ ႁဝ်းၶႃႈလႄႇဝၢၼ်ႈလႄႇမိူင်း ႁဝ်းၵႂႃႇဝၢၼ်ႈလႂ်ၵေႃႈဝႃႈ ဢိူဝ်ႈ ပဵၼ်ၽေႃးၼႆႉ ပေႃးပဵၼ်ၽေႃးၼႆႉ ဢဝ်မိုဝ်းၼဵၵ်းၼႆႉ လုၵ်ႉလူင်းၵႂႃႇၼႃႇ။ ဢၼ်ပေႃးမႃးတူၺ်းမိူင်းၼႆႉၼႆႉ ပိူၼ်ႈပဵၼ် ပေႃးဝႃႈၵူၼ်းပိူၼ်ႈ တီႈမိူင်းၼႆႉၼႆႉ ပိူၼ်ႈလၢတ်ႈဝႃႈ ၵိၼ်ၼမ်ႉၼမ်ၼမ် ၼမ်ႉၼႆႉလူဝ်ႇၵိၼ်တႃႇသေႇ ၵႆႉၵႆႉၵိၼ်ပၼ်ၼႃႇ။ 1 ဝၼ်းၼႆႉ ၵိၼ်ပႅတ်ႇၵွၵ်း တေႃႇထိုင်ႁူၵ်းၵွၵ်း ႁူၵ်းၵွၵ်းထိုင်ပႅတ်ႇၵွၵ်း လွင်ႈၵိၼ်ၼမ်ႉ မီးၽွၼ်းလီၼႃႇ။ ၵွပ်ႈၼၼ်ၵေႃႈ မၼ်းမီးယူႇ 30 ပၢႆၶေႃႈၼႃႇ။ ၵေႃႈ မိူဝ်ႈၼႆႉ ဢဝ်မႃး 15 ၶေႃႈၼႆႉၵွၼ်ႇ။ ပႆႇႁႂ်ႈပေႃႈမႄႈပီႈၼွင်ႉၶဝ် ၵိၼ်ၼမ်ႉ ၵႂႃႇတၢင်းလႂ်ၵေႃႈ ႁႂ်ႈၵိၼ်ၼမ်ႉၼႃႇ။ ၼမ်ႉၼႆႉ ပေႃးတိုၼ်ႇမႃးၵၢင်ၼႂ် ႁႂ်ႈၵိၼ်ၵမ်းလဵဝ် ဢမ်ႇပႆႇလၢင်ႉၼႃႈ ႁႂ်ႈလုၵ်ႉၵိၼ်ၼမ်ႉ ၼိုင်ႈၵွၵ်း ၼိုင်ႈၵွၵ်း သွင်ၵွၵ်း ၵိၼ်ၼမ်ႉယဝ်ႉ ၸင်ႇၵွႆႈလၢင်ႉၼႃႈ။ ထႅင်ႈမဵဝ်းၼိုင်ႈ ၵူၼ်းမၢင်ၵေႃႉဝႃႈ ပေႃးတေၼွၼ်းၼႆႉ ၵိၼ်ၼမ်ႉ ၶၼ်းလုၵ်ႉယဵဝ်ႈၼႆဝႃႈ မၼ်းလီၶႃႈ လီၸိူင်ႉၼၼ်ၼႃႇ လီ။ ၵမ်းၼႆႉ ၶႃႈတေလၢတ်ႈၼႄလၢႆးမၼ်း ၵိၼ်ယဝ်ႉ မၼ်းလုၵ်ႉယဵဝ်ႈၶႃႈ။ ပေႃးတေၼွၼ်းၼႃႇ ၵိၼ်ၼမ်ႉ ႁႂ်ႈဢဝ်မၢၵ်ႇၽႃႈၼႆႉ ဝိပ်ႇသႂ်ႇၶႃႈ။ ဢဝ်မၢၵ်ႇၽႃႈၼႆႉ ဝိပ်ႇသႂ်ႇၼႂ်းၼမ်ႉၼႆႉ ဝႆႉ ၼမ်ႉၼႆႉ ဢဝ်ပဵၼ်ၼမ်ႉမုၼ်ႇၵတ်းၶႅၼ်းလီဢႃႉ ၼမ်ႉမုၼ်ႇၵတ်းၼႃႇ ၼမ်ႉမုၼ်ႇတီႈမၼ်းၵတ်းၵတ်းဢႃႉၼႃႇ ဢဝ်ၼမ်ႉမုၼ်ႇၵတ်းၶႅၼ်းလီဢႃႉ ဢဝ်မႃးႁႄႉ ဢဝ်မႃး ဢဝ်မၢၵ်ႇၽႃႈဝိပ်ႇသႂ်ႇ ဝိပ်ႇသႂ်ႇ ပေႃးၵဵၵ်ႈသူမ်ႈၵေႃႈ သႂ်ႇသွင်သၢမ်လုၵ်ႈၵေႃႈလႆႈၼႃႇ တႄႇဝႃႈ ပေႃးဢမ်ႇၵဵၵ်ႈသူမ်ႈၵေႃႈ ၵမ်ၸႂ် သႂ်ႇၼိုင်ႈလုၵ်ႈၵေႃႈလႆႈ။ ပေႃးၵိၼ်ၼမ်ႉမၢၵ်ႇၽႃႈသႂ်ႇၼမ်ႉယဝ်ႉၼႃႇ ပေႃးၶႂ်ႈၼွၼ်း မိူဝ်းၼွၼ်းၼႃႇ မၼ်းလုၵ်ႉယဵဝ်ႈၶႃႈ မၼ်းလုၵ်ႉယဵဝ်ႈ။ ယဝ်ႉၵေႃႈ ၽွၼ်းလီသမ်ႉ ဢမ်ႇပဵၼ်ဝတ်းၶႃႈၼေႃႈ ယေႃးၵႃႇဝတ်းဢမ်ႇပဵၼ်ၼႃႇ ယေႃးၵႃႇဝတ်းဢမ်ႇပဵၼ်။ ၼႂ်းမၢၵ်ႇၽႃႈၼႆႉ မီးထၢတ်ႈဝီႇတႃႇမိၼ်ႇ G ဝီႇတႃႇမိၼ်ႇ G ၼႆႉ တေႁႄႉၵင်ႈပၼ်တၢင်းပဵၼ်ဝတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်ၵိၼ်ၼမ်ႉမၢၵ်ႇၽႃႈ သႂ်ႇၼမ်ႉဢုၼ်ႇၵတ်းႁေလႄႈ ၼွၼ်းၵၼ်ၼႆႉ ဝတ်းၵေႃႈဢမ်ႇပဵၼ် ယဝ်ႉၵေႃႈ ဢမ်ႇလုၵ်ႉယဵဝ်ႈ ဢမ်ႇလုၵ်ႉယဵဝ်ႈၼႃႇ။ မၼ်း ပေႃးႁဝ်းၵိၼ်ၼမ်ႉယူဝ်းယူဝ်း မၢင်ၵေႃႉၵေႃႈပဵၼ်ဝႃႈ လုၵ်ႉယဵဝ်ႈၵၢင်ၶိုၼ်းၼႃႇ။ တႄႇဝႃႈ ပေႃးၵိၼ်ၼမ်ႉသႂ်ႇမၢၵ်ႇၽႃႈတႄႉ မၼ်းၵေႃႈပဵၼ်ၸိူင်ႉႁိုဝ်တႄႉ ဢမ်ႇႁူႉ။ တႄႇဝႃႈ မၼ်းဢမ်ႇၸႂ်ႈဝႃႈ ၵမ်းၵမ်းလုၵ်ႉယဵဝ်ႈၶႃႈ မၼ်းဢမ်ႇလုၵ်ႉယဵဝ်ႈ။ တင်းၶိုၼ်းတင်းၶိုၼ်းၵေႃႈ ဢမ်ႇလုၵ်ႉယဵဝ်ႈၼႃႇ။ ပေႃးမိူင်းလႅင်း ၸင်ႇၵွႆႈလုၵ်ႉယဵဝ်ႈၵူၺ်း။ ၵွပ်ႈပိူဝ်ႈ ၼႆႉတႄႉ ပဵၼ်လုင်းသြႃႇႁဵတ်းၵိၼ်ႁင်းၵူၺ်းဢႃႉ။ ပေႃးၵိၼ် ပေႃးဝႃႈၵၢင်ၶမ်ႈမႃးၼႆ ႁဝ်းၵေႃႈႁဵတ်းဝႆႉၼမ်ႉ ဢၼ်ၼႆႉပဵၼ်ၼမ်ႉမႆႈၶႃႈၼႆႉ ၼမ်ႉမႆႈ ဝႆႉႁႂ်ႈၵတ်းၵတ်းၼႃႇ ဝႆႉၵတ်းၵတ်း ၵိၼ်လႅဝ်ႉဢႃႉ ၵတ်းၼႃႇ။ ပေႃးၵတ်းလႅဝ်ၼႆ ႁဝ်းၸင်ႇၵွႆႈဢဝ်မၢၵ်ႇၽႃႈၼႆႉမႃးဝိပ်ႇသႂ်ႇ။ ပေႃးႁဝ်းမၵ်ႉသူမ်ႈၼႆ သႂ်ႇသွင်သၢမ်လုၵ်ႈၵေႃႈ ပေႃးမၵ်ႉသူမ်ႈ ပေႃးဢမ်ႇမၵ်ႉၵေႃႈ သႂ်ႇလုၵ်ႈလဵဝ်ၵေႃႈလႆႈ။ ဢဝ်မၢၵ်ႇၽႃႈမႃးဝိပ်ႇသႂ်ႇ ႁႂ်ႈၵေႃႈၵိၼ်ႁႂ်ႈၼွၼ်း။ ၽွၼ်းလီမၼ်းၼႆႉ ဢမ်ႇပဵၼ်ဝတ်းၼႃႇ ဢမ်ႇပဵၼ်ဝတ်း။ ယဝ်ႉၵေႃႈ လိူတ်ႈလိူဝ် လိူတ်ႈလိူဝ်ၵေႃႈဢမ်ႇပဵၼ် လိူတ်ႈလိူဝ် ယဵဝ်ႈဝၢၼ် ယဵဝ်ႈၸဵမ်း ဢမ်ႇပဵၼ်ၼႃႇ ဢမ်ႇပဵၼ်သင်ႁႂ်ႈ ယေႃးၵႃႇၵေႃႈဢမ်ႇပဵၼ်။ ယဝ်ႉၵေႃႈ ပေႃးလုၵ်ႉၵၢင်ၼႂ်မႃး ၵၼ်ႇတေႃးထေႃးၵႃႈ ပေႃးၵႂႃႇၽၢႆႇလူင်ၼႆၵေႃႈ ၽၢႆႇငၢႆႈၼႃႇ ၼႃႇ။ ပေႃးၵႂႃႇၽၢႆႇလူင်ၼႆတႄႉ ငၢႆႈထူၼ်ႈ မၼ်းလီဢၢမ်းၼႃႇ ၽၢႆႇလူင်ၼႆႉ။ ပေႃးႁဝ်းၵိၼ်ၼမ်ႉမၢၵ်ႇၽႃႈၼွၼ်းၼႆႉၼႃႇ ပေႃးၽၢႆႇလူင်ၼႆၵေႃႈ မၼ်းဢမ်ႇလႆႈဝဵင်ႇၶႃႈ မၼ်းၵေႃႈၵႂႃႇႁင်းမၼ်းၼႃႇ။ မိူၼ်ၸိူင်ႉႁဝ်းၵႂႃႇၽုၺ်ႇၵွၵ်းၼမ်ႉဢႃႉ မၼ်းၵေႃႈထၢႆႇၵႂႃႇႁင်းမၼ်း ၸူဝ်ႈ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 ဢႃႉ မၼ်းၶႅမ်ႉလႅပ်ႈလီၼႃႇ မၼ်းငၢႆႈလီၼႃႇ ၼႃႇ။ ၶဝ်ႈၵေႃႈဢမ်ႇလႆႈၶဝ်ႈႁွင်ႈၼမ်ႉႁိုင် ဝႆးလီ ယဝ်ႉၵေႃႈထၢႆႇငၢႆႈလီ။ ၽၢႆႇငၢႆႈလီတႄႉတႄႉ။ ဢၼ်ၼႆႉၵေႃႈ ၼမ်ႉ ၵေႃႈ မိူဝ်ႈၵၢင်ဝၼ်းၼႆႉ ႁဝ်းၵိၼ်ၼမ်ႉ ပေႃးတေၼွၼ်း ႁဝ်းၵိၼ်ၼမ်ႉမၢၵ်ႇၽႃး မၢၵ်ႇၽႃးၼႆႉ သႂ်ႇၼႂ်းၼမ်ႉဢုၼ်ႇၵတ်းၼႆႉၶႃႈၼႃႇ ယဝ်ႉၵေႃႈၵိၼ် ၵိၼ်ၼမ်ႉမၢၵ်ႇၽႃး သႂ်ႇလွၼ်ႉၼမ်ႉႁႂ်ႈၼွၼ်းၵႂႃႇ ၼွၼ်းၵေႃႈလပ်းလီ ယဝ်ႉၵေႃႈ ဝတ်းၵေႃႈဢမ်ႇပဵၼ် ယဝ်ႉၵေႃႈ ၽၢႆႇလူင်ငၢႆႈၼႃႇ ၽၢႆႇလူင်ၼႆႉငၢႆႈၼႃႇ ၵၢင်ၶိုၼ်းၵေႃႈ ဢမ်ႇလုၵ်ႉဢွၵ်ႇၼွၵ်ႈၼႃႇ ဢမ်ႇလုၵ်ႉဢွၵ်ႇၼွၵ်ႈ။ မိူဝ်ႈၼႆႉ ဝၼ်းထီႉ 1 ယဝ်ႉၶႃႈ။ မိူဝ်ႈၼႆႉတႄႉ ၽႂ်တေပဵၼ်သထေးၼႆႉ မိူဝ်ႈၼႆႉၼေႃႈ ဝၼ်းထီႉ 1 6 လိူၼ် 2565 မိူဝ်ႈၼႆႉၼႃႇ ပဵၼ်ဝၼ်းထီႉ 1 လိူၼ်ထီႉ 6 2565။ မိူဝ်ႈၼႆႉ ဝၼ်းမိူင်းထႆးၼႆႉ ပဵၼ်ထီႉတေဢွၵ်ႇ မိူဝ်ႈၼႆႉ ပေႃးထိုင်ဝၼ်းထီႉ 1 ပေႃးထိုင်ဝၼ်းထီႉ 16 ၼႆႉ ပိူၼ်ႈတေၽုၺ်ႇထီႇ ပေႃးပိူၼ်ႈၽုၺ်ႇထီႇၼႆႉ ၵူၼ်းတေပဵၼ်သထေးၼႃႇ။ သထေးၼႆႉ မီးၵူႈလိူၼ်ၼေႃႈ လိူၼ်ၼႆႉ သွင်ၵေႃႉ သွင်ၵေႃႉ ၼိုင်ႈလိူၼ်ၼႆႉ ၼႂ်းဝၼ်းမိူဝ်ႈၼႆႉ ၽႂ်လႂ်သိုဝ်ႉထီႇဝႆႉ ၵေႃႈ ယွၼ်းႁႂ်ႈၵၢမ်ႇလီၼႃႇ။ ၵၢမ်ႇလီ လၢပ်ႈလီ ပွၵ်ႈထီႇတိူဝ်ႉထီႇၵၼ်ၼႃႇ။ မိူဝ်ႈၼႆႉပဵၼ်ဝၼ်းထီႉ 1 ဢႃႉ။ မိူဝ်ႈၵႆႈမီးၵူၼ်းထၢမ်မၢႆၽူင်း မၢႆၽူင်းၸွင်ႇလီၼေႃႈ မၢႆၸၢၵ်ႈလၢတ်ႈၸွင်ႇလီ။ မိူဝ်ႈၵႆႈတူၺ်းမီးၵွင်ႈ တႄႇဝႃႈဢမ်ႇတၼ်းလႆႈတွပ်ႇပၼ်။ ယိင်းႁၵ်ႉတႆးၼႆဝႃႈ ၸိုဝ်ႈၼႆႉ 097628 ပႅတ်ႇလၢႆလၢႆ မီးသီႇတူဝ်ၼေႃႈ။ ပႅတ်ႇလၢႆလၢႆ မီးသီႇတူဝ် ပေႃးဢမ်ႇလူၺ်ႈၵေႃႈ ဢမ်ႇၸၢင်ႈဝႃႈႁိုဝ်ဝႃႈၼေႃႈ။ ပႅတ်ႇတူဝ်လဵဝ်ၵေႃႈ ပေႃးလူၺ်ႈဢႃႉ။ ပႅတ်ႇလၢႆလၢႆ မီးသီႇတူဝ် ဢမ်ႇလူၺ်ႈၵေႃႈ ဢမ်ႇၸၢင်ႈဝႃႈႁိုဝ်ၼေႃႈ။ မႂ်ႇသုင်ၶႃႈ ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်သေၵမ်းၶႃႈ မိူၼ်ၵၼ်ၶႃႈ။ ၼႆႉလႃႈ ၸဝ်ႈယိင်းႁၵ်ႉတႆးၼႆႉလႄႈ ပႅတ်ႇလၢႆလၢႆ မီးသီႇတူဝ်။ ၵူၼ်းမိူင်းထႆးၼႆႉ ၵူၼ်းၼႂ်းမိူင်းထႆးၼႆႉၼႃႇ ၶဝ်ၵျိူၵ်ႈ ပေႃးပဵၼ်ၵဝ်ႈလၢႆလၢႆၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈ ၵဝ်ႈၼႆႉ ၵဝ်ႈၼႆႉ ပွင်ႇဝႃႈ ၵႂႃႇတၢင်းၼႃႈ ၶိုၼ်ႈၼႃႈ ၶိုၼ်ႈၼႃႈၼႆဝႃႈ ပႃးၵႂၢမ်းတႆးၼႃႇ ၶိုၼ်ႈၼႃႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇတူဝ်းတွၼ်းၵႂႃႇတၢင်းၼႃႈၼၼ်ႉၼႃႇ ပေႃးပဵၼ်ၵႂၢမ်းတႆးၵေႃႈ ၵူၺ်းၵႃႈ ၵူၼ်းထႆးၼႆႉၶဝ် ပေႃးဝႃႈ ၵဝ်ႈၼႆႉ မၼ်းပွင်ႇၵႂၢမ်းၶဝ် မၼ်းပွင်ႇတီႈပွင်ႇမၼ်း မၼ်းပွင်ႇဝႃႈၸိူင်ႉၼၼ်ၼႃႇ ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်းၵႂႃႇတၢင်းၼႃႈႁႂ်ႈၼႆ ၶဝ်ၵျိူၵ်ႈၼႃႇ ၵဝ်ႈၼႆႉ။ ပေႃးဝႃႈၵဝ်ႈလၢႆလၢႆ မီးသၢမ်တူဝ်သီႇတူဝ်ၼႆ ဢလူဝ်း ၶဝ်ၸူမ်းၼႆဢႃႉၼႃႇ ၶဝ်ၶႂ်ႈလႆႈၵူႈၵေႃႉ ႁိမ်ၵၼ်သိုဝ်ႉ ႁိမ်ၵၼ်ဢဝ်။ ၵေႃႈပဵၼ်ၵဝ်ႈသၢမ်တူဝ်သီႇတူဝ်။ ပီႈၼွင်ႉတႆးဢမ်ႇၵျိူၵ်ႈသင်၊ ပီႈၼွင်ႉတႆးၼႆႉၵျိူၵ်ႈႁူၵ်း။ ပေႃးဝႃႈႁူၵ်းၼႆႉ ၶဝ်ၵျိူၵ်ႈၼႃႇ ၼႆဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၼႆဝႃႈ။ ပေႃးပီႈၼွင်ႉတႆးၼႆႉၵျိူၵ်ႈႁူၵ်း ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ဢီႈသင်ၵေႃႈႁူၵ်း ဢီႈသင်ၵေႃႈႁူၵ်း။ ပေႃးဝႃႈႁူၵ်းၼႆႉတႄႉ ၵျေႃႇၸႂ်ၼႃႇဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႆ။ ပေႃးပဵၼ်ပီႈၼွင်ႉၶႄႇ ဢမ်ႇၵျိူၵ်ႈသင်၊ ပေႃးပီႈၼွင်ႉၶႄႇ ဢမ်ႇၵျိူၵ်ႈပႅတ်ႇ။ ပႅတ်ႇၼႆႉ ၶဝ်ဝႃႈ သထေး ၼႆဝႃႈ၊ သထေး ဢမ်ႇသုတ်းဢမ်ႇသဵင်ႈ၊ သထေး ၵိၼ်ဢမ်ႇသဵင်ႈ ၼႃႇ။ ၵၢၼ် ပေႃးမၼ်းပွင်ႇ မၼ်းပွင်ႇတီႈပွင်ႇၼႃႇ၊ မၼ်းပွင်ႇတီႈပွင်ႇ ဝႃႈၸိူင်ႉၼၼ်။ ပေႃးၶႄႇၼႆႉ မၼ်းၵျိူၵ်ႈပႅတ်ႇ၊ တႄႇဝႃႈ ပႅတ်ႇၼႆႉ မၼ်းၶႅမ်ႉလိူဝ်ပိူၼ်ႈတႄႉ၊ တႅမ်ႈတူၺ်းလႄႈ တူဝ်ပႅတ်ႇၼႆႉ ၵူၵ်ႉ ငွၵ်း ၵူတ်ႉ ငွၵ်း ၵူတ်ႉ ငွၵ်း ၶႂ်ႈတႅမ်ႈႁိုဝ်တႅမ်ႈဢႃႈ၊ မၼ်းၶွႆႈၵၼ်ၶိုၼ်းတႄႉတႄႉ။ ပေႃးတႅမ်ႈတူဝ်ပႅတ်ႇၼႆႉ ၽႂ်လႂ်တႅမ်ႈၵေႃႈယဝ်ႉ မၼ်းတေပၼ်ႇၵႂႃႇၶိုၼ်းၶွႆႈၵၼ် ပၼ်ႇၵႂႃႇၶိုၼ်းၶွႆႈၵၼ် ပၼ်ႇၵႂႃႇၶိုၼ်းၶွႆႈၵၼ်။ ၽႂ်လႂ်တႅမ်ႈဢႃႈ တူဝ်ပႅတ်ႇၼႆႉ တႅမ်ႈႁိုဝ်ၵေႃႈ မၼ်းယဝ်ႉႁႂ်ႈပွၵ်ႈ တႅမ်ႈမူႇတင်းလၢႆၵမ်းၵေႃႈယဝ်ႉ မၼ်းတေၵႂႃႇၶိုၼ်းၶွႆႈၵၼ် ၵႂႃႇၶိုၼ်းၶွႆႈၵၼ်ၼႃႇ။ တူဝ်ပႅတ်ႇၼႆႉ ႁၢင်ႈလီလိူဝ်ပိူၼ်ႈ။ ပေႃးပဵၼ်တူဝ်ႁူၵ်းၼႆႉတႄႉ ႁူၵ်းပၼ်ႇၶိုၼ်ႈၼႆႉၼႃႇ မၼ်းတေႁဵတ်းတူဝ်ဝႃႉ ယဝ်ႉၵေႃႈ ဢဝ်ႁၢင်ၶိုၼ်ႈၽၢၵ်ႇဢႃႈ။ ပေႃးပဵၼ်တူဝ်ႁူၵ်းၼႃႇ ႁဵတ်းတူဝ်ဝႃႉမူၼ်းမူၼ်း ယဝ်ႉၵေႃႈ ဢဝ်ႁၢင်ၸီႉၶိုၼ်ႈၽၢၵ်ႇဢႃႈ။ ၼၼ်ႉၼႃႇ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ၵဝ်ႈႁႃႈတူဝ်ၵေႃႈမီးၶႃႈဢေႃႈ ၼႆဝႃႈ။ ၵဝ်ႈႁႃႈတူဝ်ၵေႃႈမီး ပႅတ်ႇႁႃႈတူဝ်ၵေႃႈမီးၼေႃႈ။ ၵဝ်ႈသီႇတူဝ် ႁႃႈတူဝ် ဢလူဝ်ႇလူဝ်ႇၼေႃႈ။ သၢႆႁိူဝ်ႈလႅင်း ထုင်ႉပူင်း ၼႆဝႃႈ။ 096 932 8872 ဢၼ်ၼႆႉ ႁႃမႂ်ႇၼႃႇ။ ၸၢႆးတႆး ၼႆဝႃႈ ၸၢႆးတႆး မၢႆၽူင်း 097 802 35502 ၼေႃႈ။ ဢၼ်ၼႆႉ ႁႃမႂ်ႇၼႃႇ။ 097 53 6 4 တူဝ်ၼၼ်ႉၼႃႇ။ ဢၼ်ၼႆႉတႄႉ ၶႅမ်ႉတႄႉၼႆႉတႄႉ၊ ဢၼ်ၼႆႉ ၶႅမ်ႉတႄႉ ႁူၵ်းသီႇတူဝ်။ ၵူၼ်းမီးတူဝ်ႁူၵ်းၼႆႉ ပဵၼ်ၵူၼ်းၵျေႃႇ၊ ၵူၼ်းမီးတူဝ်ႁူၵ်းၼႆႉ ပဵၼ်ၵူၼ်းၵျေႃႇ။ မေႃဢုပ်ႇ မေႃလၢတ်ႈ မေႃဢုပ်ႇ မေႃယုမ်ႉ မေႃၶူဝ် မေႃပျၢၵ်ႈ ႁဵတ်းႁႂ်ႈပိူၼ်ႈၵျေႃႇၸႂ်ၸွမ်းၶဝ်။ ၵူၼ်းမၢင်ၵေႃႉၼႆႉ မၼ်းၵေႃႉလဵဝ်ၵူၺ်း ႁဵတ်းႁႂ်ႈၵူၼ်းဢၼ်ယူႇၸမ်ၼႆႉ လႆႈတၢင်းသိူဝ်းၸႂ်ဢႃႈ၊ လႆႈတၢင်းသိူဝ်းၸႂ် လႆႈတၢင်း လႆႈယုမ်ႉလႆႈၶူဝ်ၵမ်းလဵဝ်ဢႃႈ။ ဢၼ်ၼႆႉၵေႃႈ ပႃႇရမီႇၶဝ်ပႃးမႃးၼေႃႈ ၵူၼ်းမၢင်ၵေႃႉၼႃႇ။ ပေႃးၵႂႃႇၼင်ႈၼႂ်းၵႄႈပိူၼ်ႈၼႆၵေႃႈ ႁဵတ်းႁႂ်ႈၵူၼ်းတင်းလၢႆ သမ်ႉပေႃးလႆႈယုမ်ႉၸွမ်းမၼ်းၼႃႇ။ မိူၼ်ၼင်ႇ မေႃၵႂၢမ်းပၢၼ်ၵဝ်ႇ ၵူႈပွၵ်ႈ ပိူၼ်ႈႁွင်ႉဝႃႈ ၸၢႆးမူးလိင်ႇ ၸၢႆးၵွၼ်းဝၢၼ်ႈယိူင်း ၸိူဝ်းၼႆႉ ဢလူဝ်ႇ ပေႃးၶဝ်ႁဵတ်းၵႂၢမ်းၼႆႉ ၵူၼ်းၼႆႉ ၽိုတ်ႉၶဝ်ႈ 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 သုတ်းတီႈ ဢမ်ႇၸၢင်ႈၶဝ်ႈယဝ်ႉ ဢဝ်ၶႅၼ်ၸီႉၶဝ်ႈၵႂႃႇ ၶႂ်ႈႁၼ်ၼႃႈဢိူဝ်ႈ ၼႃႇ သဵင်တႄႉလႆႈယိၼ်းယူႇ ပႆႇႁၼ်ၼႃႈႁႂ်ႈၼႆၼႃႇ ၽိုတ်ႉၶဝ်ႈ ၽိုတ်ႉၶဝ်ႈဢႃႈ။ မၢင်တီႈၼႆႉ ႁဵတ်းၼိူဝ်သႃလႃးၼႆႉ ၼိူဝ်ၸရွပ်ႈၼႆႉၼႃႇ ၸရွပ်ႈပေႃးပင်းဝႃႈ ၸရွပ်ႈၵျွင်းၼႆႉ သမ်ႉပေႃးပင်းဢႃႈ ၵူၼ်းၼႆႉၼမ်ၼမ်ၵေႃႈ ၵူၼ်းၵမ်ႈၽွင်ႈၼႆႉ ၶဝ်ၵိူတ်ႇပႃးပႃႇရမီႇမႃး ပေႃးၶဝ်ႁဵတ်းၵေႃႈ မီးၵူၼ်းၸိူၵ်ႈထွမ်ႇ ၼႃႇ ပိူၼ်ႈၸိူၵ်ႈထွမ်ႇ ၶေႃႈၵႂၢမ်းၶဝ်ၼၼ်ႉၵေႃႈ ၶႅမ်ႉၼႃႇ ၼႃႇ ၶေႃႈၵႂၢမ်း ၵႂၢမ်းပၢၼ်ၵဝ်ႇဢႃႈ ၵူႈပွၵ်ႈၼႆႉၼႃႇ။ ပေႃးပဵၼ်တူဝ်ၼပ်ႉၼႆႉၵေႃႈ ပေႃးမီးတူဝ်ႁူၵ်းၼႆႉ ၵျေႃႇၸႂ်သိူဝ်းၸႂ်ၼႃႇ ၵျေႃႇၸႂ်သိူဝ်းၸႂ်။ ယဝ်ႉၵေႃႈ မေႃဢုပ်ႇ မေႃပျၢၵ်ႈ မေႃယုမ်ႉ မေႃၶူဝ် မေႃလၢတ်ႈ မေႃတွႆႇတိင်ႇ လဵတ်းတိင်ႇ မေႃႁွင်ႉၵႂၢမ်း မေႃၸပ်းၵပ်ႈပျႃႇလင်ႇၵႃႇ မေႃတႅမ်ႈဝွၵ်းတႅမ်ႈၸိူင်း ၸိူဝ်းၼႆႉ မၼ်းပဵၼ်ၵူၼ်းၵျေႃႇၶႃႈ ၵူၼ်းၵျေႃႇ ၵူၼ်းပျေႃႇ မီးတၢင်းၵျေႃႇၸႂ်သိူဝ်းၸႂ် တူဝ်ႁူၵ်းၼႆႉ။ ၵမ်းၼႆႉ တူဝ်ႁူၵ်းၼႆႉသမ်ႉ တႆးၵေႃႉဢၼ်မႅၼ်ႈမၼ်းၼႃႇ 4664 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ ပေႃးၽႂ်မီးတူဝ်ၼပ်ႉ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆဝႃႈၼႃႇ။ ပေႃးမီး 5665 ပေႃးၽႂ်မီး 5665 ၼႆႉ သမ်ႉပဵၼ်ၵူၼ်းလၵ်း ၵူၼ်းလႅတ်းၼႃႇ ၵူၼ်းလၵ်းလႅမ် ၵူၼ်းလႅတ်း ပဵၼ်ၵူၼ်းတီႈလီႁၵ်ႉၼႃႇ။ လၵ်းၵေႃႈလၵ်း လႅတ်းၵေႃႈလႅတ်း လီၵေႃႈလီႁၵ်ႉၼႃႇ လီႁၵ်ႉၼႃႇ 5665 ၼႆႉၼႃႇ။ ၵမ်းၼႆႉသမ်ႉ တူဝ်ႁူၵ်းၼႆႉ ၵႂႃႇယူႇၸွမ်းၽႂ်ၵေႃႈ လႆႈ ႁဝ်းတူၺ်းထႅင်ႈဢၼ်ၵႃႈ 63 ၼႃႇ 6336 သမ်ႉ မဵတ်ႉတႃႇလီ ဢၸုၼ်းႁႅင်းၼႃႇ ဢၸုၼ်းႁႅင်း ဢၸုၼ်းလီၼႃႇ 6336 ၼႆႉ ဢၸုၼ်းလီၼႃႇ 6336 ၼႆႉ ဢၸုၼ်းႁႅင်းၼႃႇ ဢၸုၼ်းလီၼႃႇ မဵတ်ႉတႃႇ 528 ၼႆႉ ယူႇတီႈၶဝ်ဢႃႈ။ ၵမ်းၼႆႉ 2662 ၼႆႉသမ်ႉ ပဵၼ်ၵူၼ်းလၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းဢႃႈၼႃႇ။ ပေႃးၶႂ်ႈႁူႉဝႃႈ တူဝ်ႁူၵ်းၼႆႉ ၸပ်းဢၼ်လႂ်လီၼႆၼႃႇ။ ဢၼ်လႂ်လီၶႃႈ ပေႃႈသြႃႇၼႆႉ ဢၼ်ၼႆႉလီလိူဝ်ပိူၼ်ႈၼႃႇ ဢၼ်တီႈမီးႁူၵ်းသီႇတူဝ်ၼႆႉ။ 097 536666 ဢၼ်ၼႆႉလီလိူဝ်ပိူၼ်ႈၼႃႇ ဢဝ်ၼႆႉလႄႈ ဢၼ်တီႈမီးႁူၵ်းသီႇတူဝ်ၼၼ်ႉလႄႈ။ ဢဝ်ၼႆႉဢၼ်လဵဝ် ဢဝ်တီႈမီးႁူၵ်းသီႇတူဝ်ၼႆႉ 097 097 956 2938 ဢၼ်ၼႆႉၵေႃႈလႆႈၶႃႈ။ ၽူႈၸၢႆးသမ်ႉ ၸႂ်ႉတူဝ်လႂ်လီ၊ ၽူႈၸၢႆးၼႆႉ ၸႂ်ႉ 365 ၼႃႇ၊ 365 536 635 ၼႆႉ တူဝ်ၼပ်ႉၽူႈၸၢႆးၼႃႇ၊ တူဝ်ၼပ်ႉၽူႈၸၢႆး။ ၵူၼ်းၸၢႆးၵူႈၵေႃႉ တႃႇၵူၼ်းၸၢႆး ၵူၼ်းၸၢႆး 77 ၵႃႈ၊ ၵူၼ်းၸၢႆး 77။ ၵူၼ်းၸၢႆးၼႆႉ မီးဢၼ်တူႉၼႃႇ၊ ၵူၼ်းၸၢႆးတူႉ မိူၼ်ၸိူင်ႉဝႃႈ ပဵၼ်ၵူၼ်းၽူႈမႄႈၼၼ်ႉၼႃႇ။ ဢၼ်ၼၼ်ႉတႄႉ ဢမ်ႇသွၼ်ပႃးၼႃႇ။ ၵူၼ်းၽူႈမႄႈၶဝ်တႄႉ ၶဝ်ၸႂ်ႉ 629 926 ၸိူဝ်းၼၼ်ႉ မၼ်းပဵၼ်ၵူၼ်းၽူႈမႄႈ။ ပေႃးပဵၼ်ၵူၼ်းၸၢႆး 77 ၼႆႉတႄႉ ပေႃးပဵၼ်ၵူၼ်းၸၢႆးတႄႉတႄႉ ဢၼ်ပဵၼ်ပေႃႈၵူၼ်းလႆႈၼၼ်ႉတႄႉ ဢၼ်ပဵၼ်ပေႃႈၸိူဝ်ႉပေႃႈၶိူဝ်းၵူၼ်းလႆႈၼၼ်ႉတႄႉ ပိူၼ်ႈႁွင်ႉၵူၼ်းၸၢႆး 7 ၼႆႉတႄႉ လူဝ်ႇမီး 365 536 သၢမ်တူဝ်ၼႆႉ ဢဝ်ၸပ်းၵၼ်ၼႃႇ ၼႃႇ။ 356 536 ဢဝ်ႁႄႉၵေႃႈလႆႈ ဢဝ်ႁူၵ်း ၵုၼ်းႁူၵ်းဢႃႈ 536 635 ၼႆႉ တႃႇၵူၼ်းၸၢႆး။ ၵူၼ်းၸၢႆး ပေႃးမီးၸိူင်ႉၼႆၼႆႉ မိူၼ်တင်းမီး ဢၸုၼ်းမဵတ်ႉတႃႇ 528 တၢင်းလၵ်းတၢင်းလႅတ်း လွင်ႈၵႆႉ လွင်ႈဝႆး ၼႃႇ မီးတီႈၶဝ်မူတ်းဢႃႈ။ ပေႃးဝႃႈ 5335 ၼႆႉ ပဵၼ်ၵူၼ်းတီႈၵႅၼ်ႇၶႅင် ႁႅင်းတူဝ် ႁႅင်းၸႂ် ပၢႆးၸႂ် ထၢတ်ႈၸႂ် ၵႅၼ်ႇၶႅင်။ ၵမ်းၼႆႉ 3663 ၼႆႉ ပဵၼ်ၵူၼ်းတီႈ တၢင်းလၵ်းတၢင်းလႅတ်း တၢင်းလၢတ်ႈတၢင်းၸႃၼႆႉ ၶိုတ်းတၼ်း ငဝ်းလၢႆးဝႆႉၵူႈတီႈတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆး သင်ဝႃႈၶႂ်ႈလိူၵ်ႈတူဝ်ၼပ်ႉ ႁႃႁႂ်ႈလႆႈ 3 6 5၊ 5 3 6။ ပေႃးဝႃႈၶႂ်ႈဝႆႉၵႃႈလႂ်ၵေႃႈလႆႈ မီးတၢင်းလႂ်ၵေႃႈလႆႈ တၢင်းငဝ်ႈတၢင်းပၢႆလႆႈ။ ပေႃးဝႃႈမီးတၢင်းပၢႆၵေႃႈႁႅင်း ၼႃႇ၊ ပေႃးမီးတၢင်းပၢႆၵေႃႈႁႅင်း၊ ပေႃးမီးတၢင်းၵၢင်ၵေႃႈတၼ်းတၼ်း၊ ပေႃးမီးတၢင်းငဝ်ႈၵေႃႈတေထိူင်း ႁဵတ်းၸိူင်ႉၼၼ်ၵႃႈ။ 09677204636 ဢၼ်ၼႆႉ ႁႃမႂ်ႇၼႃႇ၊ ႁႃမႂ်ႇၶႃႈ ႁႃမႂ်ႇ။ 0632482283 ဢၼ်ၼႆႉ ၸႂ်ႉလႆႈၶႃႈ။ 0975620199 ဢၼ်ၼႆႉ ႁႃမႂ်ႇၶႃႈ။ 0967786259 ဢၼ်ၼႆႉ ႁႃမႂ်ႇၼႃႇ။ 0978451594 ဢၼ်ၼႆႉလီၶႃႈ။ ဢၼ်ၼႆႉပဵၼ်မၢႆၽူင်းမိူင်းမၢၼ်ႈၵႃႈ။ မီး 9 10 11 မီး 11 တူဝ်ၵႂႃႇၼႆႉ။ တေႃႇမျႃႉလိၼ်ႇ တေႃႇမျႃႉလိၼ်ႇၼႆယူႇၼေႃႈ။ ဢၼ်ၼႆႉၸႂ်ႉလႆႈၶႃႈ ၶႅမ်ႉဢႃႉ။ ၸၢႆးၸၢႆး 09882345789 ဢၼ်ၼႆႉၶႅမ်ႉဢႃႉ ၶႅမ်ႉဢႃႉ။ ၼၢင်းၼုယဵၼ် 0618834346 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇၶႃႈ။ 09568222560 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇ။ 061 538 9712။ ဢၼ်ၼႆႉ ႁၢမ်ႈမႂ်ႇၶႃႈ။ တေႃႇသူၺ်ႇၼု 094 243 20168 ႁၢမ်ႈမႂ်ႇၶႃႈ။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ။ ပေႃးၵႂႃႇသိုဝ်ႉမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးသူၸဝ်ႈၵႂႃႇသိုဝ်ႉမႂ်ႇၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉႁဵတ်းႁႂ်ႈငိုၼ်းႁူဝ်ႈၼႃႇ။ ႁႃငိုၼ်းလၢႆပီၵေႃႈ ဢမ်ႇၸုလႆႈ ဢမ်ႇႁွမ်လႆႈ ဢမ်ႇၵဵပ်းလႆႈ ပေႃးဝႃႈမီးသုၼ်ၼမ်။ သုၼ်ၼႆႉပဵၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ၼႆႉပဵၼ်ႁူးလဝ်ဢႃႇ ႁူးလဝ် ႁူႉၸၵ်းႁူးလဝ်ၼႆႉ ပေႃးၵႂႃႇၼႂ်းထိူၼ်ႇၼႂ်းၶိူဝ်း ၵႂႃႇၼႂ်းထိူၼ်ႇလူင်ၼႆႉ ပဵၼ်ႁူးလူင်းၵႂႃႇ။ ပိူၼ်ႈဢဝ်မၢၵ်ႇႁိၼ်ၵႂႃႇထိုမ်ႈၼႆႉ သဵင်မၼ်းၵွင်ႉၵွင်ႉၵွင်ႉၵႂႃႇ ဢမ်ႇႁၼ်တီႈသုတ်းတီႈသဵင်ႈမၼ်းၼႃႇ။ ၵႂႃႇပွင်ႇၵႃႈလႂ်ၵေႃႈဢမ်ႇႁူႉ ပိူၼ်ႈဢမ်ႇႁတ်းလူင်း။ ႁူးလဝ်ၼႆႉၼႃႇ ၼၼ်ႉၼႃႇ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ သုၼ်ၼႆႉပိူၼ်ႈၵူဝ်ၼႃႇ ၼႃႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ 092 286 61 61 61 15။ ၶႅမ်ႉၼႃႇ ၵေႃႉၼႆႉတႄႉ ၵေႃႉၼႆႉၶႅမ်ႉၼႃႇ။ 15 ပဵၼ်ၵူၼ်းမီးပိၺ်ႇၺႃႇ၊ 61 ပဵၼ်ၵူၼ်းမီးပၵ်းပိူင်လီ ၸီးၵၢၼ်းလီၼႃႇ။ 28 ပဵၼ်ၵူၼ်းမီးငိုၼ်းၼမ်။ ဢၼ်ၼႆႉၶႅမ်ႉဢႃႉ။ 094 754 7619 ႁႃမႂ်ႇၶႃႈ။ ၸၢႆးတႆး ႁဝ်းတေထုၵ်ႇမၢႆၽူင်းၸိူင်ႉႁိုဝ် လၢတ်ႈပၼ်ၽွင်ႈၶႃႈ။ ၵႂႃႇသိုဝ်ႉတူဝ်ၼပ်ႉမၢႆ တူဝ်ၼပ်ႉမၢႆၽူင်းၼႆႉ ဢဝ်တူဝ်မီးငိုၼ်းမၼ်း 24 42၊ 36 63၊ 46 64၊ 56 65၊ 96 69၊ 78 87၊ 98 89၊ 55 54 53 59 99 ၸိူဝ်းၼႆႉ ၵႂႃႇသိုဝ်ႉၸိူဝ်းၼႆႉလႄႈ မီးငိုၼ်း။ 064 593 8452 ဢၼ်ၼႆႉလီၶႃႈ၊ ဢၼ်ၼႆႉလီ မီးငိုၼ်းဢႃႉ ၶႅမ်ႉဢႃႉ။ 080 9299 516 ၶႅမ်ႉၵူႈတူဝ် ၵူၺ်းၵႃႈသုၼ်မီးၼမ်ၼႃႇ။ ပေႃးၵျိူၵ်ႈၵေႃႈၸႂ်ႉ ပေႃးၵျိူၵ်ႈၵေႃႈၸႂ်ႉ။ 095 528 6356 ဢၼ်ၼႆႉၶႅမ်ႉ ဢၼ်ၼႆႉၶႅမ်ႉ 6356 ၼၼ်ႉ ၶႅမ်ႉၵႄႈ။ 095 132 758 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 095 064 376 ဢၼ်ၼႆႉ ႁႃမႂ်ႇၶႃႈ။ 09 888 688 96 ၼႃႇ ၶႅပ်ႉထူၼ်ႈဢဝ်ၼႃႇ ၼႃႇ။ မိူင်းလႂ်ၼႆႉ မၢႆၽူင်းၸိူဝ်းၼႆႉၼႆႉ 065 5427 7923 ဢၼ်ၼႆႉမီး 27 ၶႃႈ။ ပေႃး 27 ၼႆႉ ပိူၼ်ႈႁွင်ႉဝႃႈ 27 ၽၢၼ်ငိုၼ်းၶႃႈၼေႃႈ။ ႁႃမႂ်ႇၶႃႈ။ 082 3434 3941 ဢၼ်ၼႆႉမၼ်းပႃးတူဝ်ငိုၼ်းၵူၺ်း။ ပေႃးထၢမ်ဝႃႈ ၸွင်ႇၸႂ်ႉလႆႈ ၸႂ်ႉလႆႈဢိူဝ်ႈ။ ပေႃးထၢမ်ဝႃႈ ၸွင်ႇတေမီးငိုၼ်းႁႃႉ မီး။ 095-738-3619။ ဢၼ်ၼႆႉ ႁႃမႂ်ႇၶႃႈ။ မီး 73၊ 73 ၼႆႉ တုၵ်ႉၶ။ 065-4846-924။ ဢၼ်ၼႆႉ ၶႅမ်ႉဢႃႈ။ 095-132-758 ႁႃမႂ်ႇၶႃႈ။ 062-919-8825 ဢၼ်ၼႆႉ ၶႅမ်ႉဢႃႈ။ ၸႂ်ႈလႄႈၶႃႈ။ ၸၢႆးပၢၼ်းမွင်ႇ 09695783686 ဢၼ်ၼႆႉ လီၶႃႈ။ ၸၢမ်ႁွမ် လူင်ၸၢမ် မႂ်ႇသုင်ၶႃႈ။ မီးငိုၼ်း မႂ်ႇသုင်ၶႃႈ။ မွင်းၶူၼ်းလၵ်ႉမႄး မႂ်ႇသုင်ၶႃႈ။ ၼၢႆးမိူင်း မႂ်ႇသုင်ၶႃႈ။ မီးၽႂ်ထၢမ်ဢႃႈ။ ဢူဝ်ႇၶေႇ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးထၢမ်ၶႃႈၼေႃႈ တီႈၶဝ်ႈမႃးၵေႃႉၶႃႈ။ ၵူၼ်းၸၢႆး 25 ၵူၼ်းယိင်း 25 ၵူၼ်းယိင်းဢိူဝ်ႈ ၵူၼ်းယိင်းဢႃႈ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ တႄႇဝႃႈ ပေႃးၵူၼ်းယိင်းၼႆႉ တေလႅပ်ႈလိူဝ် ပေႃးဝႃႈ ပၢႆပဵၼ်သွင် ပေႃးတူဝ်သွင်ၼႆႉ ပဵၼ်တႃႇၵူၼ်းယိင်းၵူၺ်း ၵူၼ်းၸၢႆးၼႆႉတႄႉ ဢမ်ႇလူဝ်ႇမီးသွင်ၵူၺ်း။ သွင်ၼႆႉ မၼ်းပဵၼ်လိူၼ်ၼႃႇ၊ သွင်ၼႆႉပဵၼ်လိူၼ်၊ ပိူၼ်ႈႁွင်ႉဝႃႈ ၼၢင်းလိူၼ်ဝႃႈ။ လိူၼ်ၼႆႉပဵၼ်ႁိုဝ်ၼႆ မၼ်းဢွၼ်ႇဢႄ မိူၼ်ၼင်ႇမႄႈ၊ မႄႈၼႆႉ ပွင်တိူဝ်ႉၸႂ်ၼႆႉ လိူဝ်သေႁႆႈၼႆႉ မၼ်းႁႆႈဢႃႈ၊ မၼ်းဢဝ်ၼမ်ႉတႃမၼ်း ႁဵတ်းပဵၼ်ၶိူင်ႈလၢင်ႉၼၢၵ်ႈ၊ ဢဝ်ၼမ်ႉတႃပဵၼ်ၶိူင်ႈမိုဝ်း ၶိူင်ႈၸႂ်ႉၶဝ် ၶိူင်ႈယိုဝ်း ၶိူင်ႈတိုၵ်းၶဝ်၊ ၶဝ်ၵေႃႈဢဝ်ၼမ်ႉတႃႁႂ်ႈတိုၵ်းပေႉပိူၼ်ႈဢႃႈ။ ပေႃးမီးတူဝ်သွင်ၼႆႉ ပေႃးၵူၼ်းၸၢႆးမီးတူဝ်သွင်ၵေႃႈတေ ပေႃးတိူဝ်ႉၸႂ်ၵေႃႈတေႁႆႈၼႃႇ၊ ပေႃးၸႂ်လဵၵ်ႉၵေႃႈတေႁႆႈ ႁႆႈဢဝ်ၼမ်ႉတႃဢွၵ်ႇမႃး။ မၼ်းပဵၼ်တႃႇၵူၼ်းယိင်းၶဝ်ၸႂ်ႉၵူၺ်း၊ မၼ်းဢမ်ႇၸႂ်ႈတႃႇၵူၼ်းၸၢႆး။ တူဝ်သွင်ၼႆႉ မၼ်းပဵၼ်ၼၢင်းလိူၼ်ဝႃႈ၊ တူဝ်ၼိုင်ႈၼႆႉ ပဵၼ်တႃဝၼ်းဝႃႈၼႃႇ၊ တူဝ်ၼိုင်ႈၼႆႉ ပဵၼ်တႃဝၼ်း၊ တူဝ်သွင်ၼႆႉ ပဵၼ်ၼၢင်းလိူၼ်။ လိူၼ်ၼႆႉ မိူၼ်ၼင်ႇမႄႈ မၼ်းပၼ်တၢင်းၵတ်းယဵၼ် ဢူၼ်ႈဢွၼ်ႇၼႃႇ။ ပေႃးၶႂ်ႈၵႅၼ်ႇၶႅင်ၼႆႉ မၼ်းလူဝ်ႇပဵၼ်တူဝ်သၢမ်။ ၸင်ႇဝႃႈ 536 ဢၼ်မိူဝ်ႈၵႆႈလႄႈ လုင်းသြႃႇလၢတ်ႈၼၼ်ႉၼႃႇ 536။ ၵွပ်ႈပိူဝ်ႈဝႃႈ တူဝ်ႁႃႈၼႆႉ ပဵၼ်မီးသတိပၺ်ႇၺႃႇ၊ တူဝ်သၢမ်ၼႆႉ ၵႅၼ်ႇၶႅင် မိူၼ်ၼင်ႇသၢင်ႇသီႈ၊ တူဝ်ႁူၵ်းၼႆႉ ပိင်ႇၺႃႇ ပိင်ႇၺႃႇၽၢႆႇပၢႆးမွၼ်း ဢၼုပိင်ႇၺႃႇ မေႃလၢတ်ႈ မေႃဢုပ်ႇ မေႃၶိုင် မေႃပွင် မေႃႁဵတ်းမေႃသၢင်ႈ ၼႃႇ တူဝ်ႁူၵ်းၼႆႉၼႃႇ မေႃၵျေႃႇ မေႃပျေႃႇ မေႃသိူဝ်း ၼႃႇ 536 ၼႆႉၼႃႇ ၵူၼ်းၸၢႆး။ ပေႃးၽႂ်ၶႂ်ႈမီးၸိုဝ်ႈသဵင်လင်ၵေႃႈ ဢဝ်တူဝ်ၼိုင်ႈသႂ်ႇ ႁႂ်ႈပဵၼ် 1991 ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ ႁဵတ်းသင်ၵေႃႈ ၸိုဝ်ႈသဵင်လိုဝ်းလင် ၼႃႇ ႁဵတ်းၸိူင်ႉၼၼ်။ တေႃႇၼၢင်းၵီႇယုၼ်ႉ တေႃႇၼၢင်းယီႇယုၼ်ႉ တေႃႇၼၢင်းၵီႇယုၼ်ႉ 095064376။ ဢူဝ်ႈ ဢၼ်ၼႆႉ ႁႃမႂ်ႇလႃႈ ႁႃမႂ်ႇဝႆးဝႆးဢႃႈၸဝ်ႈ ႁႃမႂ်ႇၼႃႇ။ ၼၢႆးၵမ်ႇ ၼၢႆးၼု ၼၢႆးၵမ်ႇ ၼၢႆးၼု 06 ၵၼ်ႇတေႃးၶႃႈ 0923858864 လူး ၶႅမ်ႉၸႃႉ ၶႅမ်ႉၸႃႉ 6446 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ဝႃႈၼႃႇ 6446 ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၽႂ်ၵေႃႈၶႂ်ႈလႆႈၵူႈၵေႃႉၼေႃႈ။ 4664 ၼႆႉ ၽႂ်ၵေႃႈၶႂ်ႈလႆႈဢႃႈၼႃႇ။ ၵူၺ်းၵႃႈ ႁႂ်ႈလႆႈၵူႈၵေႃႉၼႆႉၵေႃႈ မၼ်းၵေႃႈ မၼ်းပဵၼ်လႆႈၼႃႇ မၼ်းပဵၼ်လႆႈ။ ပေႃးဝႃႈ ၵူၼ်းၵူႈၵေႃႉ ၽႂ်ၵေႃႈၶႂ်ႈလႆႈ 4664 ၼႆႉလႄႈ ႁိမ်ၵၼ်ၼေႃႈ ၼႃႇ မၼ်းသမ်ႉမီးၼႃႇ။ မၼ်းမိူၼ်ၵူၼ်းၶႂ်ႈလႆႈၽူဝ် ၶႂ်ႈလႆႈမေးဢႃႈ၊ ၵူၼ်းဝၼ်းတိတ်ႉ ၶႂ်ႈလႆႈၵူၼ်းဝၼ်းၽတ်းၼႃႇ ပဵၼ်ဝၼ်းထွၵ်ႈၵၼ် ပဵၼ်ၼင်ႇႁၢမ်ႈလႆႈ။ ၵူၼ်းဝၼ်းၽတ်း ၶႂ်ႈလႆႈၵူၼ်းဝၼ်းတိတ်ႉ ၶႂ်ႈလႆႈဝၼ်းထွၵ်ႈၵၼ် တႄႉႁၢမ်ႈလႆႈ ႁၢမ်ႈလႆႈ။ ပႂ်ႉၵေႃႈဢမ်ႇမႃး ႁႃၵေႃႈဢမ်ႇၺႃး ဢၼ်ယၢင်ႈသမ်ႉၸႂ်ႈ ၵူၺ်းၵႃႈ ႁၢမ်ႈလႆႈယူႇၸွမ်းၵၼ်ၵႂႃႇၼၼ်ႉ မၼ်းပဵၼ်သၽႃႇဝ။ တူဝ်ၼပ်ႉၼႆႉၵေႃႈ ႁဝ်းတေၵႂႃႇႁႃဢဝ်တူဝ်ၶႅမ်ႉၶႅမ်ႉၼႆႉ တေၵႂႃႇႁႃ မၼ်းသမ်ႉလႃႈလီႈႁၼ် သမ်ႉလႃႈလီႈၺႃးႁႂ်ႈၼႆၼႃႇ။ ဢၼ်ၺႃးၼၼ်ႉသမ်ႉ ၸႂ်ႉဝႆႉၼႂ်းမိုဝ်းၼႃႇ။ ၵွႆးႁိုင် ၵွႆးႁိုင် ၵူၼ်းၵေႃႈႁူႉၸၵ်းၼမ်၊ ၵွႆးႁိုင် ၵွႆးႁိုင် ၵူၼ်းၵေႃႈႁူႉၸၵ်းၼမ်။ ဢႃးလူဝ်း တေပႅတ်ႈၵေႃႈ သိူဝ်ႇလၢႆဢႃႈ ၵမ်းၼႆႉ ၸႂ်ႉၵႂႃႇၼၼ်ႉၼႃႇ ဝႃႈၼႆၼႃႇ။ ပေႃးဢဝ် မုၼ်ၸဝ်ႈမုၼ်ၸၢင်းၶဝ်ဝႃႈၼႆႉ မၼ်းပဵၼ်ဝူတ်ႉဝႃႈ၊ ဝူတ်ႉမၼ်းပႆႇပေႇ မၼ်းမီးဝူတ်ႉဢေႃႈ။ ပေႃးမၼ်းပႆႇပေႇဝူတ်ႉႁႂ်ႈၼႆ မၼ်းတေလႆႈၶၢမ်ႇဝူတ်ႉၼူၼ်ႉတိၵ်းတိၵ်းဢႃႈ ၼၼ်ႉၼႃႇ။ မုၼ်ၸဝ်ႈမုၼ်ၸၢင်းၶဝ်ႁေႃးၸိူင်ႉၼၼ်။ ပေႃးဝူတ်ႉမၼ်းပေႇယဝ်ႉ တၢင်ႇၵႆႉၵႂႃႇၺႃးဢၼ်လီဢေႃႈ ဝႃႈၼႆ။ ၵႃႈလႆႈဢဝ်တြႃးပေႉၸႂ်ႁေၼႃႇ၊ ၵႃႈလႆႈဢဝ်တြႃးပေႉၸႂ်။ တြႃးၼႆႉပဵၼ်ဢယႃလီဢႃႈ။ ပေႃးဢဝ်တြႃးသၢင်ႈၸႂ်လႆႈ မၼ်း ဢီႈသင်ၵေႃႈလႆႈဢႃႈ ၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဢဝ်ပိင်ႇၺႃႇလေႃးၵဝႃႈသမ်ႉဝႃႈ ႁဝ်းလူဝ်ႇလႆႈ ႁဝ်းပဵၼ်ၸဝ်ႈၶွင်ဢႃႈ တူဝ်ႁဝ်းၼႆႉ ၽႂ်ဢမ်ႇသႅင်ႇ မီးႁဝ်းၵေႃႈသႅင်ႇ။ ၸီးဝိတ်ႉႁဝ်းၼႆႉ ဢႃႇယုႁဝ်းၼႆႉ ဢသၢၵ်ႈႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ဢေႃႈ။ ႁဝ်းဢမ်ႇပၼ်ၽႂ်ပႅင်ႇ ႁဝ်းၵေႃႈပႅင်ႇၵေႃႉလဵဝ်၊ ႁဝ်းဢမ်ႇပၼ်ၽႂ်သႅင်ႇ ႁဝ်းသႅင်ႇၵေႃႉလဵဝ်ၵူၺ်းၼႃႇ။ ႁဝ်းဢမ်ႇဢဝ်ၸီးဝိတ်ႉႁဝ်းၵႂႃႇပၼ်ပိူၼ်ႈလႆႈၼႃႇ၊ ႁဝ်းပဵၼ်ၸဝ်ႈၶွင်ၼေႃႈ။ ၵႂၢမ်းၸိူဝ်းၼႆႉၼႆႉ ထုၵ်ႇမႅၼ်ႈၼႃႇ။ လုင်းသြႃႇဝႃႈ ထုၵ်ႇမႅၼ်ႈ။ ပေႃးဝႃႈ တူဝ်ႁဝ်းၼႃႇ ပေႃးႁဝ်းဢမ်ႇပၼ်ဢၶႂၢင်ႉ ႁႂ်ႈပိူၼ်ႈမႃးၽႃႇႁဝ်းၼႆၼႃႇ၊ ႁႂ်ႈပိူၼ်ႈဢဝ်မႃးၽႃႇ ပိူၼ်ႈတေၽႃႇႁဝ်းၼႆၵေႃႈ ႁဝ်းဝႃႈ ႁဝ်းဢမ်ႇပၼ် ႁဝ်းဢမ်ႇပၼ်ၽႃႇၼႆ ပိူၼ်ႈၵေႃႈဢမ်ႇလႆႈ ပိူၼ်ႈၵေႃႈဢမ်ႇႁတ်းၽႃႇ ပေႃးဝႃႈႁဝ်းဢမ်ႇပၼ်ဢၶႂၢင်ႉ။ ပေႃးႁဝ်းပၼ်ဢၶႂၢင်ႉၽႃႇၼႆ ပိူၼ်ႈၵေႃႈၽႃႇတူဝ်ႁဝ်းၼႃႇ။ ပေႃးၽႃႇၼႆ မၼ်းမိူၼ်ၵဝ်ႇဢႃႈ၊ မၼ်းမိူၼ်ၵဝ်ႇဢႃႈ။ မီးၸိုဝ်ႈ ဢမ်ႇလၢတ်ႈဢႃႈ၊ ၸိုဝ်ႈဢမ်ႇလၢတ်ႈ ၵူဝ်ၵၼ်တိူဝ်ႉ။ ၵူၼ်းႁဝ်းႁူႉၸၵ်းၵၼ်ၵေႃႉၼႃႇ မၼ်းမႃးမိူင်းထႆးၼႆႉ မၼ်းလုၵ်ႉတီႈမိူင်းၶႄႇ မႃးယူႇမိူင်းထႆးဢႃႈ။ မၼ်းသမ်ႉမႃးသိုဝ်ႉၵႃး၊ ၵႃးမၼ်းသမ်ႉၵႂႃႇပိၼ်ႈတူၵ်းလွႆဝႃႈ၊ မၼ်းလၢတ်ႈၵႂၢမ်းလႆႈ၊ ပိၼ်ႈတူၵ်းလွႆႁေၵေႃႈ မၼ်းလၢတ်ႈၵႂၢမ်းလႆႈ။ ပိူၼ်ႈဢဝ်ၵႂႃႇႁူင်းယႃ၊ ပိူၼ်ႈဝႃႈ ယႃႇပေၽႃႇၼႃႈ၊ ပေႃးၽႃႇတႄႉ မၼ်းဢမ်ႇႁၢႆယဝ်ႉ၊ ပေႃးသူဢမ်ႇၽႃႇတႄႉ တေႁၢႆၶိုၼ်းၼေႃႈ။ ၵမ်းၼႆႉ ပီႈၼွင်ႉသမ်ႉဝႃႈ ၽႃႇလႄႈ ၽႃႇလႄႈ ႁႂ်ႈၸဵဝ်းႁႂ်ႈၸဵဝ်းၶႅၼ်း ၽႃႇလႄႈၼႆ ၽႃႇၵေႃႈႁူဝ်ဢႃႈ။ ၽႂ်ၽႃႇႁႂ်ႈလႆႈ တေႃႇထိုင်တူဝ်လဵဝ်ၼႆႉ ဢမ်ႇလၢတ်ႈၵႂၢမ်းလႆႈလူး၊ တၢႆၵေႃႈဢမ်ႇတၢႆ၊ လၢတ်ႈၵေႃႈဢမ်ႇလၢတ်ႈၵႂၢမ်းလႆႈၶႃႈ ၼႃႈ။ ပိူၼ်ႈဝႃႈ တူဝ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ၼႃႈ၊ ႁဝ်းယႃႇၵႂႃႇပၼ်ပိူၼ်ႈၽႃႇလႃးလႃး။ ပေႃးႁဝ်းပၼ်ဢၶႂၢင်ႉပိူၼ်ႈၽႃႇ ပိူၼ်ႈၵေႃႈၽႃႇတႄႉ။ ပေႃးၽႃႇၼႆၼႆႉ ပိူၼ်ႈမႃးတူဝ်လဵဝ်ၼႆႉ ပိူၼ်ႈတေမႃးယႃ မၼ်းၵေႃႈဝႃႈ ဢူဝ်း ပေႃးၽႃႇတႄႉ ႁဝ်းဢမ်ႇယႃလႆႈဝႃႈ၊ ပေႃးဢမ်ႇၽႃႇတႄႉ ယႃလႆႈၼႆ ဝႃႈၸိူင်ႉၼၼ်။ ၼၢင်းယိင်းၸႂ်ႉမၢႆၽူင်း ၼၢင်းၵဵင်ငိုၼ်း တေလႆႈၸႂ်ႉမၢႆၽူင်းတူဝ်ၼပ်ႉသင်ၼႆ ၵူၼ်းယိင်းၼႆႉၸႂ်ႉ 424 624 ၼႃႇ၊ 424 624 2459 245 542 624 426 424 ၼႆႉ တူဝ်ၼပ်ႉၵူၼ်းယိင်းၼႃႇ။ 4245 5424 ၸိူင်ႉၼႆၵေႃႈလႆႈ။ 624 426 6245 5426 ၸိူင်ႉၼႆၵေႃႈလႆႈၼႃႇ တူဝ်ၼပ်ႉၵူၼ်းယိင်း။ ၶွပ်ႈၸႂ်ၶႃႈ ႁႂ်ႈဢႃႇယုယိုၼ်းယၢဝ်းသေၵမ်း၊ ႁႂ်ႈမီးမင်ႇၵလႃႇလီ မင်ႇၵလႃႇမျၢတ်ႈသေၵမ်းၶႃႈ။ သႃႇထု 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 သႃႇထု။ ၶွပ်ႈၸႂ်ၶႃႈ တီႈတႅမ်ႈပၼ်ၽွၼ်းၶႃႈ။ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထုၶႃႈ သႃႇထု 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 သႃႇထု။ ၸူမ်းၼႃႇ ပေႃးပၼ်ၽွၼ်းၼႆ ၸူမ်းၼႃႇ။ ငိုၼ်းၼႆႉမႃးၵူႈဝၼ်းၼႃႇ၊ ငိုၼ်းၼႆႉမႃးႁင်းၵူၺ်းမၼ်းၼႃႇ၊ ငိုၼ်းၼႆႉ လႆႈလႆႈၸၢႆႇၸၢႆႇ။ ၵူၺ်းၵႃႈ ပေႃးပၼ်ၽွၼ်းၼႆ ၸူမ်းၼႃႇ ၸူမ်းထူၼ်ႈၼႃႇ။ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆ ပိူၼ်ႈပၼ်ၽွၼ်းႁဝ်းၼႆ ႁဝ်းၸူမ်းၼႃႇ။ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆ မုၼ်ၸဝ်ႈမုၼ်ၸၢင်းၶဝ် ပေႃးႁေႃးပၼ်ၽွၼ်းႁဝ်းယၢဝ်းယၢဝ်း ႁေႃးၼႄ သွၼ်ၼႄႁေ ယၢတ်ႇၼမ်ႉႁေ ဝူၺ်ႇၵုသူဝ်ႇပၼ်ၼႄၼႆ ဢလူဝ်း ၸူမ်းၼႃႇ လူႇၵေႃႈၶႂ်ႈလူႇထႅင်ႈဢႃႈ ၸေႇတၼႃႇၸိူမ်း။ မၢင်တီႈၼႆႉ ၵႂႃႇၵေႃႈ မၼ်းႁေႃးပွတ်းပွတ်းၼႃႇ ႁေႃးပွတ်းပွတ်းႁေၵေႃႈ လႅၵ်ႈလၢႆႈ ပၼ်းယႃးၵၢတ်ႇ မၼ်းၵေႃႈပဵၼ်တၢင်ႇမဵဝ်းပႅတ်ႈတီႈၼႆႈၼႃႇ။ ႁဝ်းၶႂ်ႈလႆႈၽွၼ်းၼႃႇ ႁဝ်းၵေႃႈလူႇၵႂႃႇတၢၼ်းၼႃႇ ႁဝ်းၶႂ်ႈလႆႈၽွၼ်းၼႃႇ။ 095 132758 ဢၼ်ၼႆႉ ႁႃမႂ်ႇၼႃႇ။ 095 064376 ဢၼ်ၼႆႉ ႁႃမႂ်ႇၶႃႈ။ 094 482 6572 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈႁူႉႁၼ်ထမ်းတိုၼ်းသေၵမ်းၶႃႈ။ ဢေႃႈၶႃႈ။ 092 893 4965 ဢၼ်ၼႆႉ ၶႅမ်ႉဢႃႈ။ ပၢႆၼႆႉပဵၼ် 65 ၼႆႉ ၶႅမ်ႉႁႂ်ႈပိူၼ်ႈဢႃႈ။ ပၢႆၼႆႉၼႃႇ ပေႃးဝႃႈ ပၢႆသွင်တူဝ်ၼႆႉ 65 56၊ 45 54၊ 95 59 ဢၼ်ၼႆႉ ၶႅမ်ႉလိူဝ်ပိူၼ်ႈဢေႃႈ။ ၶႅမ်ႉလိူဝ်ပိူၼ်ႈ။ ဢၼ်ၼႆႉ ထႃႈတေဢမ်ႇႁူႉၵႂၢမ်းတႆးၵေႃႈၼႆႉ လၢတ်ႈသၢမ်ၵမ်းၵေႃႈ တႅမ်ႈမႃးတိၵ်းတိၵ်းဢႃႈ၊ မၼ်းႁူႉၵႂၢမ်းတႆး သီႇၵမ်းၵေႃႈ တႅမ်ႈမႃးတိၵ်း ၼေႃႈ။ ဢမ်ႇပွင်ႇၵႂၢမ်းတႆးဝႃႈ။ မႂ်ႇသုင်ၶႃႈ ႁႂ်ႈပေႃႈသြႃႇ ယူႇလီမီးငိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈၼႃႈ။ သႃႇထုၶႃႈ သႃႇထု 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 သႃႇထုၶႃႈ သႃႇထုၶႃႈ။ ၶွပ်ႈၸႂ်ၶႃႈ။ 09250252679 ႁႃမႂ်ႇၶႃႈ။ 0949466134 ႁႃမႂ်ႇၶႃႈ။ မိူဝ်ႈၼႆႉတူၵ်းလိုၼ်းၶႃႈ ဢမ်ႇလႆႈယိၼ်း လၢတ်ႈလွင်ႈဢီႈသင်ၶႃႈ။ မိူဝ်ႈၸဝ်ႉၸဝ်ႉၼႆႉ မိူဝ်ႈၵႆႈၼႆႉ လၢတ်ႈလွင်ႈၼမ်ႉ ပေႃးၵိၼ်ၼမ်ႉၼမ်ၼႆႉ ယူႇလီၵိၼ်ဝၢၼ်ၼႆဝႃႈ။ ၼိုင်ႈဝၼ်းၼႆႉ လူဝ်ႇၵိၼ်ၼမ်ႉ ႁူၵ်းၵႅဝ်ႈထိုင်ပႅတ်ႇၵႅဝ်ႈၼႆဝႃႈၼႃႇ။ ႁူၵ်းၵွၵ်း ႁူၵ်းၵွၵ်းထိုင်ပႅတ်ႇၵွၵ်းဝႃႈၼႆ။ ၵိၼ်ၵမ်းဢိတ်းၵမ်းဢိတ်းႁဵတ်းၼႆဢႃႈ။ ၵိၼ်ၵႃႈၼႆႉၵူၺ်း တမ်းဝႆႉ ပေႃးဢမ်ႇႁိုင်ၼၢၼ်းသမ်ႉ ၵိၼ်ထႅင်ႈၼႃႇ ၵႆႉၵႆႉၵိၼ်ပၼ်ၼႆဝႃႈ။ ၼိုင်ႈဝၼ်းၼႆႉ ၵိၼ်ႁႂ်ႈသဵင်ႈ ႁူၵ်းၵႅဝ်ႈ ႁူၵ်းၵွၵ်းၼႃႇ ႁူၵ်းၵွၵ်း ႁူၵ်းၵွၵ်းၵႅဝ်ႈၼႆႉ ဢမ်ႇၼၼ်ၵေႃႈ ပႅတ်ႇၵွၵ်းၵႅဝ်ႈ။ ၵူၺ်းၵႃႈ ၵိၼ်ၼမ်ႉၼမ်ၼမ်ႉၵႄႇၼႆႉ ဢမ်ႇပဵင်းၵၼ်။ ပေႃးဝႃႈ ႁဵတ်းၵၢၼ်ၵေႃႈ ဢမ်ႇမိူၼ်ၵၼ်၊ တူဝ်ၶိင်းၵေႃႈ ဢမ်ႇမိူၼ်ၵၼ်၊ ၵမ်ႈၽွင်ႈတူဝ်ယႂ်ႇ ၵမ်ႈၽွင်ႈတူဝ်လဵၵ်ႉ၊ ၵမ်ႈၽွင်ႈႁဵတ်းၵၢၼ်ၼၵ်း ၵမ်ႈၽွင်ႈႁဵတ်းၵၢၼ်ဝဝ်ၼႆဝႃႈ။ တူၺ်းဢဝ်ႁင်းၵူၺ်း လၢမ်းလၢမ်းဢဝ်ႁႂ်ႈၵိၼ်ၵၼ်။ ၵိၼ်ၵမ်းဢိတ်းၵမ်းဢိတ်း။ ယႃဝီႇတႃႇမိၼ်ႇသီသူမ်ႈမၼ်းၼႃႇ။ ဢဝ်ဢႅပ်ႇ ဢေႃႈၶႃႈ။ ၵမ်းၶႃႈ။ ဝီႇတႃႇမိၼ်ႇ ဝီႇတႃႇမိၼ်ႇ ၵႃႈႁိုဝ်ၼႆႉ။ 250။ မီးၶႃႈ။ 250 0629692878 ဢၼ်ၼႆႉ လႆႈမီးငိုၼ်းၼမ်ဢႃႈ။ 969 ၵေႃႈ မီးငိုၼ်းၼမ်၊ 878 ၵေႃႈ မီးငိုၼ်းၼမ်။ ၵူၼ်းဢၼ်ၸႂ်ႉတူဝ်ၼပ်ႉ 878 ၼႆႉ လုင်းသြႃႇယၢမ်ႈဢွၵ်ႇလၢႆးၵၢၼ်မႃးသွင်သၢမ်ပွၵ်ႈဢႃႈ။ မိူဝ်ႈၵူႈပွၵ်ႈၼႆႉ ပဵၼ်လုၵ်ႈၸၢင်ႈပိူၼ်ႈၼေႃႈ၊ မႃးယူႇမိူင်းထႆးၼႆႉ ပဵၼ်လုၵ်ႈၼွင်ႉပိူၼ်ႈ။ တေႃႈလဵဝ်ၼႆႉ သိုဝ်ႉလႆႈႁိူၼ်းၼႆႉ ႁႃႈလင်ဢႃႈ၊ သိုဝ်ႉလႆႈႁိူၼ်းၼႆႉ ႁႃႈလင်ၼႃႇ၊ သိုဝ်ႉဢဝ်မူတ်းဢႃႈ ဢၼ်ၸပ်းတူဝ်ယူႇၼႆႉ။ ဢၼ်ၼႆႉၶႃႈ ၵူၼ်းၸႂ်ႉ 878 ၼႆႉ မၼ်းမႃးၶၢႆ မိူဝ်ႈတႄႇတႄႉ ပဵၼ်လုၵ်ႈၼွင်ႉပိူၼ်ႈ မႃးယူႇမႂ်ႇတႄႉ ပဵၼ်လုၵ်ႈၼွင်ႉပိူၼ်ႈ ၶၢႆၶဝ်ႈၶၢႆၽၵ်းၶႃႈ၊ ၶၢႆၽၵ်းၶၢႆၶဝ်ႈ ဢၼ်ပိူၼ်ႈၵိၼ်ၵူႈဝၼ်းၵူႈဝၼ်း။ မိူဝ်ႈၵူႈပွၵ်ႈၼႆႉ ၼိူဝ်ႉမူ ၼိူဝ်ႉဝူဝ်းၼႆႉ မၼ်းသင်ႇမႃး 1 ဝၼ်းၼႆႉ 30 ၸွႆႉၶႃႈ။ မိူဝ်ႈလဵဝ်ၼႆႉ မၼ်းပေႃးၶၢႆၶႃႈ 30 ၸွႆႉၼႆႉၼႃႇ၊ သင်ႇမႃးပဵၼ်မူ 100 ၸွႆႉ ၼိူဝ်ႉဝူဝ်း 100 ၸွႆႉ ၼိူဝ်ႉမူ 100 ၸွႆႉ မႃးဝႆႉၼႂ်းလၢၼ်ႉ ႁေၵေႃႈ ၶၢႆၶိုၼ်း ဝၼ်းလႂ်ဝၼ်းၼၼ်ႉ သဵင်ႈၵႂႃႇၶႃႈ၊ သဵင်ႈဝၼ်းလႂ်ဝၼ်းၼၼ်ႉၶႃႈ။ မိူဝ်ႈၵူႈပွၵ်ႈၼႆႉ ပီႈၼွင်ႉၸိူဝ်ႉၶိူဝ်းၼႆႉ ၵႂႃႇႁဵတ်းၵၢၼ်ၼႂ်းမိူင်းထႆးၼႆႉ ၸွတ်ႇဢႃႈသဵင်ႈ။ မိူဝ်ႈလဵဝ်ၼႆႉ မၼ်းႁွင်ႉဢဝ်မႃး ပဵၼ်ၵူၼ်းငၢၼ်းမၼ်းမူတ်းဢႃႈ။ ၵႃႈပဵၼ်ပီႈၼွင်ႉ ပဵၼ်လုၵ်ႈပဵၼ်လၢၼ်မၼ်းၼႆႉ မၼ်းႁွင်ႉဢဝ်မႃးႁေ ပၼ်ငိုၼ်းလိူၼ် 1 လိူၼ်ပၼ် 10,000 10,000 ႁေၵေႃႈ ဢဝ်ၸႂ်ႉဝႆႉမူတ်းဢႃႈ။ မၼ်းၶၢႆၼႆႉ ပဵၼ်ၶဝ်ႈဢၼ်ပိူၼ်ႈၵိၼ်ၵူႈဝၼ်းၼႆႉ ၶၢႆၶဝ်ႈ ၶဝ်ႈသုၵ်းၽၵ်းသုၵ်းၼႆႉၶႃႈၼႃႇ။ ဢၼ်ၼႆႉ မၢႆၽူင်းပဵၼ် 878 ၶႃႈ။ ပေႃးသူၸဝ်ႈၶႂ်ႈႁၼ်ၵပ်းတႃၼႆႉ မႃးၶႃႈ ၵႂႃႇၼႄသူၸဝ်ႈ ဝႃႈၵူၼ်းၵေႃႉလဵဝ်ၼႆႉ သိုဝ်ႉလႆႈႁိူၼ်းႁႃႈလင် ၶၢႆၵပ်းၶဝ်ႈၵူၺ်းၼႆႉ။ ၵႂၢမ်းတႆးၼႆႉ ပိူၼ်ႈဝႃႈၵပ်းၶဝ်ႈၼႆႉ ဢၼ်ပိူၼ်ႈၵိၼ်ၵူႈဝၼ်းၵူႈဝၼ်းၼႆႉၼႃႇ ၶဝ်ႈသုၵ်းၽၵ်းသုၵ်းၼႆႉၼႃႇ ၶၢႆၶဝ်ႈသုၵ်းၽၵ်းသုၵ်းၵူၺ်းၼႃႇ။ ၵူၺ်းၵႃႈ ၶဝ်ႈသုၵ်းၽၵ်းသုၵ်းၵေႃႈ မၼ်းၸႂ်ႈဝႃႈပဵၼ်မေႃႈၸိူင်ႉၼႆ မၼ်းၸႂ်ႈ ဢေႃႈ မေႃႈၵေႃႈယႂ်ႇၼႃႇ မေႃႈၵေႃႈယုၵ်ႉဢမ်ႇပေႉလႆႈလႃႈ။ ဢၼ်ၽၵ်းမီႇၽၵ်းၵီႈၼႆႉ ပိူၼ်ႈဢဝ်ၵႃးမႃးသူင်ႇပဵၼ်လမ်းပဵၼ်လမ်းဢေႃႈ။ ၽၵ်းမီႇၽၵ်းၵီႈၼႆႉၼႃႇ ပိူၼ်ႈဢဝ်ၵႃးမႃးသူင်ႇပဵၼ်လမ်းပဵၼ်လမ်းဢႃႈ။ မၼ်းဢမ်ႇၸႂ်ႈဝႃႈ ၵႂႃႇသိုဝ်ႉမႃးၼႂ်းၵၢတ်ႇ ပဵၼ်ၵွင်ပဵၼ်ၵွင် ဢမ်ႇၸႂ်ႈ။ သိုဝ်ႉမႃးတႃႇၵႃးလမ်းဢႃႈ ၽၵ်းမီႇၼႆႉ တေႃႇဝၼ်းၼႃႇ 1 ဝၼ်းၼႆႉ 1 ဝၼ်းၼႆႉ မၼ်း ၽၵ်းမီႇတႃႇၵႃးလမ်းၼိုင်ႈ ၽၵ်းၵီႈတႃႇၵႃးလမ်းၼႃႇ မႃးသူင်ႇမၼ်းၼႆႉ။ ၵူၼ်းဢၼ်လၢင်ႉၽၵ်းၵီႈၽၵ်းမီႇႁေၵေႃႈ သွႆးၼႆႉ ၵွင်သမ်ႉပေႃးတၼ်းလွၼ်ပူၵ်ႇဢႃႈ သွႆးသေသေဝႆႉ ၽၵ်းမီႇၽၵ်းၵီႈ။ ပေႃးၵၢင်ၶမ်ႈမႃး သဵင်ႈမူတ်းဢႃႈ။ ဢလူဝ်းဢိူၺ်း မိူင်းလူင်ၼႆႉ ပေႃးဝႃႈၵူၼ်းၵိုၼ်းၼႆႉ ငိုၼ်းၼႆႉၵေႃႈမႃး ငိုၼ်းၵၼ်ႇတေႃးၵႃႈ ငိုၼ်းၼႆႉၵေႃႈမႃး မႃးတႄႉမႃးဝႃႈႁႄႉ။ ဢၼ်ၼႆႉ တူဝ်ၼပ်ႉ 878 ၶႃႈၼႃႇ လူင်းတၢင်းပၢႆ။ မိူဝ်ႈၵႆႈၼႆႉ မီးၵေႃႉထၢမ်ၶဝ်ႈမႃးၼႆႉ ၵႂၢင်ႈလႄႈ ၵႂၢင်ႈလႄႈ ႁူႉ။ တႄႇဝႃႈ မိူဝ်ႈၵႆႈၼႆႉ မီးၵေႃႉထၢမ်ၶဝ်ႈမႃး တူဝ်ၼပ်ႉမၢႆၽူင်းၼႆႉ သီႇတူဝ်တၢင်းလင်ၼႆႉ သီႇတူဝ်တၢင်းလင်ၼႆႉ လမ်ႇလွင်ႈထူၼ်ႈဢႃႈ။ ပေႃးဝႃႈ သီႇတူဝ်တၢင်းလင်ၼႆႉ ပဵၼ်တူဝ်ငိုၼ်းပေႃးၼႆ ပဵၼ်ၵူၼ်းမီးဢေႃႈ ၼႃႇ ပဵၼ်ၵူၼ်းမီး။ ၵူၺ်းၵႃႈ ပေႃးပဵၼ်လုၵ်ႈလဵင်ႉပိူၼ်ႈ ၵႂႃႇႁဵတ်းၵၢၼ်ႁဵတ်းၶႃႈပိူၼ်ႈၸိူဝ်းၼႆႉတႄႉ မၼ်းပဵၼ်ၵူၼ်းမီးလႆႈလႃႈ။ ပေႃးဝႃႈလႆႈငိုၼ်းလိူၼ် လိူၼ်မိုၼ်ႇမိုၼ်ႇၵေႃႈ ၵိၼ်သဵင်ႈၸွမ်းၼႆႉ။ ပေႃးၶႂ်ႈပဵၼ်ၵူၼ်းမီးၼႆ လူဝ်ႇၽိုၵ်းၵႃႉၽိုၵ်းၶၢႆ ၼႃႇ လူဝ်ႇမေႃၵႃႉမေႃၶၢႆ လူဝ်ႇလႅတ်းလွင်ႈၵႃႉလွင်ႈၶၢႆ လူဝ်ႇဝူၼ်ႉလွင်ႈၵႃႉလွင်ႈၶၢႆ လူဝ်ႇၽိုၵ်းႁဵတ်းလွင်ႈၵႃႉတၢင်းၶၢႆ ပေႃးၶႂ်ႈပဵၼ်ၵူၼ်းမီး။ တီႈမိူင်းထႆးၼႆႉ ဢၼ်ပိူၼ်ႈပဵၼ်ၵူၼ်းမီးၼႆႉ ပိူၼ်ႈၵမ်ႈၽွင်ႈၵေႃႈလဵင်ႉၵႆႇ ၵမ်ႈၽွင်ႈၵေႃႈလဵင်ႉမူ ၵမ်ႈၽွင်ႈၵေႃႈႁဵတ်းသူၼ် ပိူၼ်ႈႁဵတ်းသူၼ်ယဝ်ႉၵေႃႈ ပိူၼ်ႈၽုၵ်ႇၽၵ်း ၽၵ်းမီႇ ၽၵ်းၵီႈ ၽၵ်းၵၢတ်ႇ မၢၵ်ႇၽိတ်ႉမၢၵ်ႇၶိူဝ် ၸိူဝ်းၼႆႉ ပိူၼ်ႈမႃးၶၢႆၼႂ်းၵၢတ်ႇ ၸိူဝ်းၼႆႉၵေႃႈပဵၼ်ၵူၼ်းမီး ပိူၼ်ႈမီးတီႈသူၼ်။ ၵမ်ႈၽွင်ႈၵေႃႈ ပိူၼ်ႈၶၢႆတၢင်းၶၢႆ ၶၢႆၶဝ်ႈ ႁုင်ၶဝ်ႈႁႂ်ႈၶၢႆဝၼ်းလႂ်ဝၼ်းၼၼ်ႉ ႁဵတ်းတၢင်းၵိၼ်ၼႆႉ ပိူၼ်ႈႁွင်ႉဝႃႈ ၶဝ်ႈၽၵ်းၼေႃႈ၊ ၵႂၢမ်းတႆးဝႃႈ လၢၼ်ႉၶဝ်ႈၽၵ်းၼႆၼေႃႈ၊ သႅင်ႇၶဝ်ႈသႅင်ႇၽၵ်းၼႆ။ ပီႈၼွင်ႉတႆးႁဝ်းၵေႃႈ လူဝ်ႇၽိုၵ်းႁဵတ်း သႅင်ႇၶဝ်ႈသႅင်ႇၽၵ်း။ ႁဝ်းမိူဝ်းမိူင်းတႆးၼႆႉ ႁဝ်းလုၵ်ႉတႃႈၶီႈလဵၵ်း ၶီႇၵႃးမိူဝ်း၊ ပေႃးဝႃႈၸဝ်ႈၵႃးၵႂႃႇၵိုတ်းၵႃးၼႆႉ ၵွတ်ႇတီႈလႂ်ၵေႃႈ လၢတ်ႈၵႂၢမ်းမၢၼ်ႈလၢႆလၢႆၵူၺ်း။ ဢၼ်တီႈပဵၼ်သႅင်ႇၶဝ်ႈသႅင်ႇၽၵ်းတႆးၼႆႉ ၸဝ်ႈၵႃးဢမ်ႇပႃးႁဝ်းၵႂႃႇၵိုတ်းၵိၼ်ႁဵတ်း။ မီးယူႇတီႈၼိုင်ႈတႃႉ မီးတီႈၵႃလိယူႇ ၸဝ်ႈသႅင်ပဵၼ်တႆးဢႃႉ လၢတ်ႈၵႂၢမ်းတႆးတေႃႇႁဝ်း။ ပေႃးလိူဝ်ၼၼ်ႉလႄႈ ပဵၼ်မၢၼ်ႈလၢႆလၢႆၼေႃႈ။ လူဝ်ႇ ပီႈၼွင်ႉတႆးၵေႃႈ လူဝ်ႇၽိုၵ်းၼႃႇ ၼႂ်းမိူင်းတႆးႁဝ်းၼႆႉ လူဝ်ႇၽိုၵ်းႁဵတ်း ႁုင်ၶဝ်ႈႁုင်ၽၵ်းႁႂ်ႈၶၢႆၼႆႉ လႆႈငိုၼ်းၼမ်ၵႃႈၼႃႇ မီးငိုၼ်းၵႃႈ။ ၶဝ်ႈလီၽၵ်းဝၢၼ် ဢၼ် ၵူၼ်းၵိုၼ်းၵိုၼ်းၼႆႉ တီႈဝဵင်းဢၼ်ၵူၼ်းၵိုၼ်းၵိုၼ်းၼႆႉ ႁဵတ်းဢၼ်ပိူၼ်ႈၵိၼ် ဝၼ်းလႂ်ဝၼ်းၼၼ်ႉၼႃႇ လႆႈငိုၼ်းၼမ်။ 094-827-3217 ဢၼ်ၼႆႉ ႁႃမႂ်ႇၶႃႈ။ 082-475-3685 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 087-661-7431 ႁႃမႂ်ႇၶႃႈ။ 062-729-0441 ႁႃမႂ်ႇၶႃႈ။ 094-786-5683 ၸႂ်ႈလႄႈၶႃႈ။ 088-672-6471 ႁႃမႂ်ႇၶႃႈ။ 084-488-7179 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီမီးငိုၼ်းၶႃႈ။ ၶႃႈ မႂ်ႇသုင်ၶႃႈ။ 095132758 ဢၼ်ၼႆႉ ႁႃမႂ်ႇၼႃႇ။ 0990688103 ႁႃမႂ်ႇၶႃႈ။ 082-481-3401 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇ ဢၼ်ၼႆႉ ၸႂ်ႉဢမ်ႇလႆႈ။ 087-788-3042 ႁႃမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉၼႃႇ ဝၼ်းပုတ်ႉသီၶဵဝ်။ မိူဝ်ႈၼႆႉဝၼ်းပုတ်ႉသီၶဵဝ် ၵေႃႈသႂ်ႇသိူဝ်ႈသီၶဵဝ်၊ ဝၼ်းဢႃးတိတ်ႉ သႂ်ႇသိူဝ်ႈသီလႅင်၊ ဝၼ်းၸၼ် သႂ်ႇသိူဝ်ႈသီၶၢဝ်၊ ဝၼ်းဢင်းၵၢၼ်း သႂ်ႇသိူဝ်ႈသီၶွင်ႇ၊ ဝၼ်းပုတ်ႉ သႂ်ႇသိူဝ်ႈသီၶဵဝ်၊ ဝၼ်းၽတ်း သႂ်ႇသိူဝ်ႈသီလိူင်၊ ဝၼ်းသုၵ်း သႂ်ႇသိူဝ်ႈသီၽႃႉ၊ ဝၼ်းသဝ် သႂ်ႇသိူဝ်ႈသီလမ် ၼေႃႈ၊ သႂ်ႇၸွမ်းဝၼ်း သႂ်ႇၸွမ်းဝၼ်းမၼ်း။ ဢၼ်ၼႆႉ မိူဝ်ႈၼႆႉဝၼ်းပုတ်ႉ သႂ်ႇသိူဝ်ႈသီၶဵဝ်၊ ဝၼ်းပုတ်ႉ သႂ်ႇသိူဝ်ႈသီၶဵဝ်။ မိူဝ်ႈဝႃးၼႆႉ လႆႈႁၼ်ၼႂ်းၾဵတ်ႉပုၵ်ႉၼႆႉၼႃႇ ပီႈၼွင်ႉၶူဝ်းၶဵဝ် လၢတ်ႈၵႂၢမ်းၼႆႉ ဢလူဝ်း ၶႅမ်ႉၼႃႇ ၼႃႇ၊ လၢတ်ႈဝႃႈႁိုဝ်ၼႆ သူၸဝ်ႈၼႆႉ မႃးၼႂ်းဝၢၼ်ႈၼႂ်းၼႃးႁဝ်းၼႆႉ ၵူၼ်းမိူင်းပၢႆႈတင်းၼမ်ဢိူဝ်ႈ။ ပေႃးသူႁဵတ်းလီလီၼႆ ပိူၼ်ႈပၢႆႈလေႃႈ၊ ပေႃးသူႁဵတ်းဢမ်ႇလီၼႆ ပိူၼ်ႈပၢႆႈတႄႉလူး။ ပေႃးၵူၼ်းမိူင်းပၢႆႈယဝ်ႉ ပေႃးဢမ်ႇမီးၵူၼ်းမိူင်း ဢၼ်ၵူၼ်းသိုၵ်းၼႆႉ တေဢမ်ႇမီးတၢင်းၵိၼ်ယဝ်ႉ၊ သူတေၵိၼ်သင် ဝႃႈၼႆဝႃႈ။ လူဝ်ႇၶဝ်ႈၵေႃႈ ယွၼ်းတီႈၵူၼ်းမိူင်း၊ လူဝ်ႇငိုၼ်းၵေႃႈ ယွၼ်းၵူၼ်းမိူင်း၊ လူဝ်ႇငိုၼ်း လူဝ်ႇၵူၼ်းသိုၵ်းၵေႃႈ ယွၼ်းၵူၼ်းမိူင်း၊ ႁဝ်းလူဝ်ႇမေႃႁၵ်ႉၵူၼ်းမိူင်းဢိူဝ်ႈ ဝႃႈၼႆဝႃႈ။ ၶႅမ်ႉဢိူဝ်ႈ ၸဝ်ႈၼႆႉ လၢတ်ႈၵႂၢမ်းၼႆႉ ၶႅမ်ႉ။ ၼႄႉ ၽူႈဢွၼ်ႁူဝ်ၸိူဝ်းၼႆႉ ၵႄႇၵူၼ်းႁတ်းႁၢၼ် ႁတ်းႁၢၼ် ႁၵ်ႉၵူၼ်းမိူင်း ၸုၵ်းၽၢႆႇၵူၼ်းမိူင်းသေလၢတ်ႈ။ ၵူၼ်းၸိူဝ်းၼႆႉ လီယုၵ်ႉယွင်ႈ ၼမ်ႉၸႂ်တၢင်းႁတ်းႁၢၼ်ၶဝ်ၼႆႉ ၶႅမ်ႉတႄႉတႄႉ။ ႁတ်းလၢတ်ႈသဵင်တႅၵ်ႇလႅင်းလီ ၵူၼ်းၸၢႆးၼႆႉ ၵူၼ်းၸၢႆးၸႅတ်ႈၸႅတ်ႈၼႃႇ။ ၸိူဝ်းၼႆႉ ပိူၼ်ႈႁွင်ႉၵူၼ်းၵႄႇ ၵိုင်ႇတၢင်းႁွင်ႉၸဝ်ႈၼႃႇ ၵိုင်ႇတၢင်းႁွင်ႉၸဝ်ႈ ၵိုင်ႇတၢင်းႁွင်ႉၸဝ်ႈ။ ၸဝ်ႈႁဝ်းၼႆႉ ဢၼ်ၼၼ်ႉ ပေႃးႁဝ်းၵႂႃႇၺႃးၶဝ်ၼႆႉ ၸဝ်ႈႁဝ်း မႂ်ႇသုင်ၶႃႈ ၸဝ်ႈႁဝ်းၼႆႉ ၵိုင်ႇတၢင်းႁွင်ႉၸဝ်ႈၼႆႉတႄႉ ၵႄႇၼႃႇ။ မၼ်းယင်းလၢတ်ႈထႅင်ႈဝႃႈ ပဵၼ်ဢူၺ်းလီၵၼ်ၼႆႉ လူဝ်ႇတူၺ်းၼႃႈၵၼ်ဢိူဝ်ႈ။ လူဝ်ႇမေႃတူၺ်း လူဝ်ႇမေႃႁၵ်ႉၵူၼ်းမိူင်းဢေႃႈ ၼႃႇ ယႃႇပေၼိၵ်ႈၸၢၵ်ႈၵူၼ်းမိူင်းၼႆၵႃႈ ဝႃႈၼႆၼႃႇ။ ဢလူဝ်း ၼႆႉ ပိူၼ်ႈႁွင်ႉဝႃႈ ၵူၼ်းၵျႃႉ ၵူၼ်းႁတ်းႁၢၼ် ၵူၼ်းၸိူဝ်းၼႆႉၼႆႉ လီဢေႃႈ လီတႃႇၸိူဝ်ႉၸၢတ်ႈဝၢၼ်ႈမိူင်း။ ႁဝ်းပဵၼ်ၸၢဝ်းၶိူဝ်း ႁဝ်းလူဝ်ႇမေႃႁၵ်ႉၵၼ် လူဝ်ႇမေႃလၢတ်ႈတေႃႇၵၼ် လူဝ်ႇမေႃယူႇၸွမ်းၵၼ်ၼႃႇ။ ၽႂ်ၵေႃႈယဝ်ႉ ပိူၼ်ႈယူႇၵိုၵ်းၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတိူင်းၵႃးမႃး ပဵၼ်ပၢၵ်ႇပီ ႁဵင်ပီ မိုၼ်ႇပီ သႅၼ်ပီ လၢၼ်ႉပီ မႃးၸွမ်းၵၼ်ယဝ်ႉ။ ႁဝ်းလူဝ်ႇမေႃႁၵ်ႉၵူၼ်းမိူင်း။ ပေႃးၵူၼ်းမိူင်းမၢၵ်ႈမီး ၶုၼ်ၵေႃႈၵျေႃႇ၊ ပေႃးၵူၼ်းမိူင်းၶိုၼ်ႈယႂ်ႇမႂ်ႇသုင် ၶုၼ်ၵေႃႈၵျေႃႇ။ ပေႃးဝႃႈၶုၼ်ၼႆႉပဵၼ်ဢၼ်ထိင်းမိူင်း ၵဵပ်းၶွၼ်ႇၵေႃႈငၢႆႈ ၵဵပ်းငိုၼ်းၵေႃႈငၢႆႈ ၵဵပ်းၵူၼ်းၵေႃႈငၢႆႈ။ ပေႃးၵူၼ်းမိူင်းလၵ်းလႅမ်ၼႃႇ ၵဵပ်းၵူၼ်းမႃးၵေႃႈလႆႈၵူၼ်းလၵ်းၵူၼ်းလႅမ်၊ ပေႃးၵူၼ်းမိူင်းဢမ်ႇလၵ်းလႅမ်ၼႃႇ ၵဵပ်းၵူၼ်းမႃးၵေႃႈလႆႈၵူၼ်းငိူဝ်ႈ ၼႆႉပဵၼ်ၸိူင်ႉၼၼ်။ ၵမ်းဢွၼ်ၼႃႇ ႁပ်ႉၽူင်းႁႂ်ႈၵမ်းၵွၼ်ႇ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ 098 ၼႆႉႁႃႉ တူဝ်လဵဝ်ၼႆႉႁႃႉ။ ဢေႃႈၶႃႈ ၵမ်းၼႆႉ 09887995 8 လီၶႃႈ လီၵျႃႉ ၶႅမ်ႉၵျႃႉ လီတႄႉတႄႉၶႃႈ။ ယိၼ်းၸူမ်းၶႃႈ ယိၼ်းၶႃႈ ၸူမ်း ၸူမ်းၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ။ ၶႅမ်ႉမႃးၶႃႈၼႃႈ 9 မီးသၢမ်တူဝ်ၵၼ်ၼႆႉ ၶႅမ်ႉၵျႃႉၼႆႉ ၶႅမ်ႉၵျႃႉ။ 8 ၵေႃႈမီးသၢမ်တူဝ်။ ဢူဝ်ႈ ၼႆႉပဵၼ်သထေးၼႆႉၼႃႈ ၸႂ်ႈၼႆႉ ၶႅမ်ႉၼႃႇဝႃႈၼႃႈ။ ၶႃႈ ၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ။ ၶႃႈ မႂ်ႇသုင်ၶႃႈ ၸူမ်းၶႃႈ။ ႁဵတ်းသင်လႆႈလပ်းသိင်ႇၵႂႃႇလႃႇၼႆႉ ႁႃႉ။ ႁဝ်းၶႃႈ ႁဝ်းဝႃႈႁဝ်းၼႆႉ ႁဝ်းပဵၼ်ပီႈဢၢႆႈလူင်ပိူၼ်ႈၼႆၼေႃႈ၊ ႁဝ်းၵေႃႈလူဝ်ႇလၢတ်ႈၼႄပိူၼ်ႈဝႃႈ မဵဝ်းၼႆႉၼႆႉလီ မဵဝ်းၼႆႉၼႆႉဢမ်ႇလီ၊ မဵဝ်းၼႆႉၼႆႉမႅၼ်ႈ မဵဝ်းၼႆႉၼႆႉဢမ်ႇထုၵ်ႇဢမ်ႇမႅၼ်ႈ။ ႁဝ်းလူဝ်ႇၵႆႉၵႆႉလၢတ်ႈ၊ ႁဝ်းလူဝ်ႇႁတ်းလၢတ်ႈ။ ပေႃးႁဝ်းဢမ်ႇလၢတ်ႈ ပိူၼ်ႈၵေႃႈဢမ်ႇႁူႉ၊ ပေႃးႁဝ်းဢမ်ႇႁတ်းလၢတ်ႈ ပိူၼ်ႈၵေႃႈဢမ်ႇလႆႈယိၼ်းၶေႃႈၵႂၢမ်းႁဝ်း။ ႁဝ်းလူဝ်ႇႁတ်းလၢတ်ႈမိူၼ်ၵေႃႉၼၼ်ႉၼႃႇ။ ၼႆႉၼႆႉ ၵျႃႉၼႆႉလီၼႆႉ ၵျႃႉလီ ၶႅမ်ႉ လူဝ်ႇမီးၼမ်ၼမ်ၼႃႇ၊ လူဝ်ႇမီးၼမ်ၼမ် ၵူၼ်းၸိူဝ်းၼႆႉၼႆႉ လႆႈၵတ်းလႆႈယဵၼ်ၼႃႇ။ ၵူၼ်းဢၼ်လႆႈယူႇႁူမ်ႈငဝ်းၵူၼ်းၸိူဝ်းၼႆႉၵေႃႈ လႆႈၵတ်းလႆႈယဵၼ်။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၵေႃႈ ပိူၼ်ႈႁဵတ်းၸိူင်ႉၼႆၵူၺ်း။ မီးၵႂၢမ်းၶေႃႈၼိုင်ႈဢႃႈ၊ ပၢၼ်ၸဝ်ႈသိူဝ်ၶၢၼ်ႇၾႃႉၼႆႉ တႅမ်ႈဝႆႉၼႂ်းပိုၼ်းဝႃႈ ၽူႈၵႅၼ်ႇၶႅင်ၼႃႇ၊ ၽူႈၵႅၼ်ႇၶႅင်ၼႆႉ ယူႇလွတ်ႈ၊ ၽူႈဢွၼ်ႇဢႄၵေႃႈ ယွမ်ႉတၢႆ ၼႆဝႃႈ။ ၼႂ်းၵႂၢမ်းမိူဝ်ႈၵွၼ်ႇၼႃႇ၊ ၵႂၢမ်းမိူဝ်ႈလဵဝ်ၼႆႉ ပိူၼ်ႈဝႃႈ ႁူဝ်ဢူၼ်ႈပိူၼ်ႈတဵၵ်း ႁူဝ်လဵၵ်းပိူၼ်ႈဝႄႈ။ ဢၼ်မၢၼ်ႇတြႃးမၼ်းၼၼ်ႉၼႆႉ လၢတ်ႈၼႆႉ ၸိုဝ်ႈၸႂ်ႈ ၶႅမ်ႉလႅပ်ႈဢႃႈ။ ၶေႃႈၵေႃႈၸိုဝ်ႈ သဵင်ၵေႃႈၸႂ်ႈၼႃႇ၊ ပဵၼ်ၵူၼ်းသိုၵ်းလူး လၢတ်ႈၸိူင်ႉၼၼ်ၼႃႇ။ ပေႃးၵူၼ်းသိုၵ်းၼႆႉ လၢတ်ႈ ဢေႃႈၸဝ်ႈဢေႃႈၶႃႈၼႆႉ မၼ်းၸႂ်ႈၵႂၢမ်းၵူၼ်းသိုၵ်း။ ၵူၼ်းသိုၵ်းၼႆႉ ပိူၼ်ႈလႆႈလၢတ်ႈသဵင်တႅၵ်ႇတႅၵ်ႇလႅင်းလႅင်းၼႃႇ။ ၸိူင်ႉၼၼ်ၼႃႇ ၵႂၢမ်းၵူၼ်းၸၢႆး ၶႅမ်ႉၼၼ်ၼႃႇ။ โทรศัพท์มาแทงนะ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ယူႇၵဵင်းတုင်ၶႃႈ။ ဢေႃႈ ယူႇၵဵင်းတုင်ဢႃႈ။ မႂ်ႇသုင်ၶႃႈ သႂ်ႇၵၼ်ၼႃႇ ၸိူဝ်းပႃႇလိၼ်ၶႃႈလူးၼႃႇ တင်းတေႃႇမႃး တင်းလင်မႃး သႂ်ႇလၢတ်ႈတေႃႇ ပေႃႈၶူးၼႃႇၶႃႈ။ ဝႃႈ မၢႆၽူင်းဝႃႈႁိုဝ်။ 48 569 987 ၶႃႈ။ ဢိူဝ်ႈ လီဢႃႈ လီဢႃႈ။ ဢၼ်ၼႆႉတႄႉ 4485699 98778။ ဢိူဝ်ႈ ၶႅမ်ႉၶႃႈ လီၶႃႈ။ ဢေႃႈ ၶႅမ်ႉဢႃႈ လီၵူႈတူဝ်ၶႃႈၼႆႉ လီၵူႈတူဝ်ၶႃႈ။ ၶႃႈ တိတ်းတေႃႇပေႃႈၶူးဢမ်ႇလႆႈ ၵမ်းၼႆႉ တိတ်းတေႃႇလႆႈ တၢင်းလင်ဝႃႈလူင် ၵႆႉလၢတ်ႈတေႃႇပေႃႈၶူးမႃးၶႃႈၼႃႈ။ ဢေႃႈ လၢတ်ႈတေႃႇလႆႈၶႃႈ။ ဢေႃႈ ၶဝ်ယူႇၵဵင်းတုင်ၶႃႈ။ ဢေႃႈ ယူႇၵဵင်းတုင်ၶႃႈ။ ဢေႃႈ ၶႃႈ မႂ်ႇသုင်ၶႃႈ ပီႈၼွင်ႉၵဵင်းတုင်။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ၶႃႈ ၶႃႈ ၶႃႈ။ ႁဝ်းၶႃႈ မီးၵႂၢမ်းၶေႃႈၼိုင်ႈဢႃႈ ၵႂၢမ်းၵူၼ်းတေႃႈလဵဝ်ၼႆႉၼႃႇ ပိူၼ်ႈဝႃႈ ဢီးလူၶဝ် ဢဵၼ်ႁဝ်းၶၢတ်ႇ ၼႆဝႃႈ။ ပေႃးဢီးလူၶဝ်ၼႆ ဢဵၼ်ႁဝ်းၶၢတ်ႇ၊ ပေႃးႁဝ်းဢီးလူပိူၼ်ႈၼႆၼႃႇ ဢဵၼ်ႁဝ်းၶၢတ်ႇၵႂႃႇ။ မိူၼ်ႁိုဝ် မိူၼ်ၵူၼ်းမီးငိုၼ်းဢႃႈ ပေႃးပၼ်ပိူၼ်ႈၵူႈၼႆၼႃႇ ႁဝ်းဢမ်ႇလႆႈၵိၼ်ဢႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တူၺ်းမၢႆၽူင်းၼေႃႈ 0863199179 ႁႃမႂ်ႇၼႃႇ ဢမ်ႇလီၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၼၼ်ၵေႃႈ ၸူမ်းဢဝ်ၶႃႈၼႃႇ ၸူမ်းဢဝ်ၶႃႈ။ ၶွပ်ႈၸႂ်ၶႃႈ။ ဢေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။